ပီၶရိတ်ႉ 2026 လိူၼ်မၢတ်ႉၶျ် လႆႈမႃး 25 ဝၼ်းၼႆႉ တမ်ႈတီႈၵျွင်းထမ်ႈၶမ်း သူၺ်ႇၵူႇ ဝၢၼ်ႈယဵင်ႇ တူင်ႇဝဵင်းသီႇသႅင်ၼႆႉ လႆႈမႃးႁဵတ်းပဵၼ်ပၢင်ပွႆး ပီၵွၼ်းငိုၼ်း ပိင်ႇၺႃႇပုတ်ႉထ တမ်ႈတီႈထုင်ႉပူင်းၼႆႉ ၼႆႉလႄႈ တႃႇတေယၢင်ႈႁွတ်ႈထိုင်လႆႈ ပီၵွၼ်းငိုၼ်း ၼၼ်ႉ လႆႈပၼ်ၶၢဝ်းယၢမ်းမၼ်းမႃး 25 ပီ လၢႆပီၵေႃႈ 25 ပီ မိူဝ်ႈၵႆႈၵႂၢမ်းသူးတွင်း သူၸဝ်ႈဝၢၼ်ႈယဵၼ်ဝႃႈ ႁႂ်ႈလႆႈပဵၼ် 25 သွင်တုပ်ႉၼႆၼေႃႈ ႁႂ်ႈမၼ်းၵႂႃႇထႅင်ႈ ထိုင်မႃးထႅင်ႈ ပီၵွၼ်းၶမ်း ပီၵွၼ်းသႅင် 100 ပီတဵမ်ၼႆႉ တေလႆႈၶတ်းၸႂ်ၵႂႃႇ သြႃႇလႄႈတၵႃႇ မီးပုၼ်ႈၽွၼ်း ၵူႈၽႂ်တၼ်းမၼ်း ၵူႈၵေႃႉၵူႈၵူၼ်းယဝ်ႉ။ ၵၢၼ်သွၼ်ႁဵၼ်း ပိင်ႇၺႃႇပုတ်ႉထ လိၵ်ႈလၢႆးတႆး ၸိူဝ်းၼႆႉၼႆႉ ၸဝ်ႈလဵဝ်ပႃးလဵဝ်ႁဵတ်းၵေႃႈ ဢမ်ႇပဵၼ်လႆႈ။ ၸဝ်ႈလဵဝ်ပဵၼ်လႆႈ ဢမ်ႇပဵၼ်လႆႈ။ ၵေႃႉလဵဝ်ႁဵတ်းၵေႃႈ ဢမ်ႇပဵၼ်လႆႈ၊ ၵျွင်းလဵဝ်ႁဵတ်းၵေႃႈ ဢမ်ႇပဵၼ်လႆႈ။ သြႃႇၸဝ်ႈသင်ႇၶႃႇၸဝ်ႈၶဝ် ၼေႃႈ ပႃးၸိုင် ၸဝ်ႈသြႃႇလူင်ၶဝ် ပၢင်လူၼ်ႇ ၸဝ်ႈသြႃႇၶဝ် ပၢင်သၢႆလႄးဢွၵ်ႇ ၼေႃႈ ၸဝ်ႈသြႃႇၶဝ် ၼမ်ႉၵူတ်ႉ ၸဝ်ႈသြႃႇၶဝ် ဝၢၼ်ႈယဵၼ် ၵျွင်းဝိသုတ်ႉထိ ၸဝ်ႈသြႃႇၶဝ် ၵျွင်းသူၺ်ႇၵူႇ သြႃႇၸဝ်ႈ ဢၼ်ယူႇၸိူဝ်း သၢပ်ႇလၢပ်ႈ ထုင်ႉပူင်း ဢွၼ်ၵၼ်လူင်းၼႆႉလႄႈ ႁဵတ်းသင်ႁၢင်ႈပွင် ပႃးၸဵမ်သင်ႇၶႃႇၸဝ်ႈၶဝ် လွႆၵေႃႇ ၸဵမ်မိူဝ်ႈပၢၼ်ၸဝ်ႈသြႃႇလူင် ၵုၼပိယၼၼ်ႉ ပွႆႇၸဝ်ႈသၢင်ႇၸဝ်ႈၸၢင်းၶဝ် မႃးပူင်သွၼ်ပၼ် သိုပ်ႇပၼ်သၢႆၸႂ် လိၵ်ႈလၢႆးႁဝ်းၼႆႉ မၼ်ႈၵိုမ်းယိုၼ်းႁိုင်မႃး တေႃႇထိုင် 25 ပီမိူဝ်ႈၼႆႉၼႆႉ တၵႃႇႁဝ်းၶဝ် ၸွင်ႇၸူမ်းမႃး ဢမ်ႇၸူမ်းမႃး။ ၸူမ်းဢိူဝ်ႈ။ ႁဝ်းႁဵတ်းၵၢၼ်ၼိုင်ႈလွင်ႈ ၼိုင်ႈလွင်ႈ ဢၼ်ဝႃႈၼႆႉၼႆႉ ႁႂ်ႈမၼ်းၵႂႃႇငၢႆႈငၢႆႈ လူမ်လူမ်မၼ်းၼၼ်ႉ ၵၢၼ်မဵဝ်းလႂ်ၵေႃႈ မၼ်းမီးၼႂ်းလေႃးၵၼႆႉ ၼေႃႈ။ ၼမ်ႉဢၼ်လႆၼၼ်ႉၼႆႉ ႁဝ်းၵေႃႈတေလႆႈလတ်းဢဝ်ဝႆႉၵႃႈၶႃႁဝ်း လူဝ်ႇလႆႈၶႅင်ၼႃႇ။ တႄႇဝႃႈ တူၺ်းၼႃႈၶႅင်ၸဝ်ႈၵဝ်ႇ ႁဵတ်းလတ်းၼမ်ႉ ဢၼ်ၵႂၢမ်းၵူၼ်းထဝ်ႈၶဝ်ဝႃႈၼၼ်ႉ ဢၼ်ႁဵတ်းမႃးၵၢၼ်ပိင်ႇၺႃႇပုတ်ႉထၼႆႉၼႆႉၵေႃႈ မိူၼ်ၼၼ်ၼေႃႈ။ လိၵ်ႈလၢႆးတႆးႁဝ်း မၼ်းၵေႃႈပွၵ်ႈ ၼေႃႈ မၼ်းၸၢင်ႈထၢင်ႇႁၢင်ႈသွၼ် တီႈလႆႈဝႃႈ ဢူဝ်း ထၢင်ႇသွၼ်မႃးဢိတ်းဢွတ်း ဝႃႈပိူၼ်ႈမႃးႁႃသဵဝ်ႈႁႃၺွပ်း မေႃသွၼ်ၶဝ် မၢင်ၸိူဝ်း ပိူၼ်ႈလႆႈတူၵ်းၶွၵ်ႈတူၵ်းထွင်ႇ မၢင်ၸိူဝ်း ပိူၼ်ႈလႆႈတၢႆ ပိူၼ်ႈယီႈပႅတ်ႈၵေႃႈမီး ၸွင်ႇမီး ဢမ်ႇမီး။ ၼႆႉၼႆႉ ႁဝ်းလူဝ်ႇပွင်ႇၸႂ်ဢၼ်ၼိုင်ႈဢႃႈ။ ဢေႃႈ ပေႃးႁဝ်းႁဵတ်းၵႂႃႇၼႆ မၼ်းပဵၼ်ယူႇ။ ႁဝ်းသိုပ်ႇႁဵတ်းၵႂႃႇတိၵ်းတိၵ်းၵေႃႈ ဢမ်ႇႁႅင်းလိူဝ်ၵေႃႈ မၼ်းၵေႃႈပဵၼ်ယူႇၼႃႇ ၼႆႉပွင်ႇၸႂ်ဢၼ်ၼႆႉ။ ယွင်ႈၵုင်ႇယေႃးမုၼ် ပၢင်ပွႆးပီၵွၼ်းငိုၼ်း ပိင်ႇၺႃႇပုတ်ႉထ တီႈထုင်ႉပူင်းၼႆႉ ႁဝ်းၸဝ်ႈမိူဝ်ႈၼႆႉၼႆႉ ၶႂ်ႈလၢတ်ႈၼႄတြႃး ပွတ်းဢွၼ်ႇတွၼ်ႈၼိုင်ႈ ဢဝ်ဢပုမ်ႇမႃးႁဵတ်းပဵၼ်တြႃး ယၢမ်ႈလူႁၼ်ၺႃးၼႂ်းဢပုမ်ႇလီၶဝ်ႈၸႂ်ဢၼ်ၼိုင်ႈ မၼ်းၵပ်းၵၢႆႇလူၺ်ႈ ၽဝသူၵေႃႈႁဝ်းႁႃး မၼ်းၵပ်းၵၢႆႇလူၺ်ႈ ၼႃႈၵၢၼ်ႁဝ်းၵူႈၵေႃႉၵေႃႉ ၼႃႈၵၢၼ်ႁဝ်းၵူႈၸုမ်းၸုမ်း ၼႃႈႁေႃတေႃႇႁိူၼ်း ၵူႈႁိူၼ်းႁိူၼ်း။ တေဢဝ်ဢပုမ်ႇမၼ်းၼႆႉ လၢတ်ႈၼႄၵႂႃႇ။ မီးပွၵ်ႈၼိုင်ႈၼႆႉ ၸဝ်ႈယသေႉပႃးၼိုင်ႈ မၼ်းၸဝ်ႈလုၵ်ႉၽင်ႇပုၼ်ႉၼႆႉ ၶီႇႁိူဝ်းမႃးၸွမ်းပိူၼ်ႈ၊ လုၵ်ႉၽင်ႇပုၼ်ႉၼႆႉ ၶီႇႁိူဝ်းမႃးၽင်ႇၼႆႉ။ ပေႃးဝႃႈႁိူဝ်းၼႆႉမႃးသိူၵ်ႈယဝ်ႉၼႆၵေႃႈ ပိူၼ်ႈသမ်ႉပၼ်ၸဝ်ႈယသေႉၼႆႉ ၶီႇတၢင်းႁူဝ်ႁိူဝ်း၊ ၶီႇတၢင်းလႂ် ႁူဝ်ႁိူဝ်းၼႆႉ မႃးသိူၵ်ႈသႂ်ႇတီႈၽင်ႇၼမ်ႉဢဝ်ၼႆ ၸဝ်ႈယသေႉၼႆႉ မၼ်းဢဝ်တီႈယူႇႁႂ်ႈတေလႆႈလူင်းဢွၼ်တၢင်းပိူၼ်ႈဢႃႈ၊ ပေႃးမၼ်းၸဝ်ႈပႆႇလူင်းၵေႃႈ ၵူၼ်းတၢင်းၽၢႆႇလင်ၼၼ်ႉ ပႆႇၸၢင်ႈလူင်း။ တႄႉၵႃႈ ႁိူဝ်းမၼ်းမႃးသိူၵ်ႈသႂ်ႇတီႈၽင်ႇၼမ်ႉဢဝ်ၼႆ မၼ်းသမ်ႉလူင်းၵမ်းလဵဝ် ၸဝ်ႈယသေႉပႃးၼႆႉ။ ပိူၼ်ႈၵေႃႈ ႁဵတ်းသင် ၸဝ်ႈယသေႉၼႆႉ ပႆႇလူင်းလႃႇမႃး။ ၸဝ်ႈယသေႉၼၼ်ႉ တူၺ်းၵႂႃႇၼႂ်းၼမ်ႉၼႆႉ မၼ်းသမ်ႉႁၼ်သင်ၼႆ မၼ်းသမ်ႉႁၼ်မႅင်းၵူၼ်ႈငေႃး လႆၼမ်ႉမႃး။ ႁၼ်ဢီႈသင် မႅင်းၵူၼ်ႈငေႃးၵေႃႈဝႃႈ မႅင်းငေႃးၵေႃႈဝႃႈ မႅင်းပွင်ႇၼႆၵေႃႈဝႃႈ ပေႃးၼၼ် တႃႇၶီႈလဵၵ်းၵဵင်းတူဝ်ၼႆႉၵေႃႈဝႃႈ မႅင်းပွင်ႇၼႆၼေႃႈ ၵိၼ်မီးၵွၵ်းဢၼ်ၼၼ်ႉၼႃႇ သၶေႃႇပီႇယၼ်ႇၼၼ်ႉၼႃႇ ႁၼ်မႅင်းငေႃးၼၼ်ႉ လႆၼမ်ႉမႃး။ ဝႃႈမၼ်းၸဝ်ႈႁၼ်ၼၼ်ႉ လႆၼမ်ႉမႃးၼႆၵေႃႈ မၼ်းၸဝ်ႈပႆႇလူင်းႁိူဝ်း မၼ်းၸဝ်ႈဝၵ်ႉဢဝ်မႅင်းငေႃးၼၼ်ႉႁေၵေႃႈ ဢၢင်ႈပွႆႇၼိူဝ်ၵွင်း။ ၼႂ်းၸႂ်မၼ်းတႄႉၵေႃႈ ၵူဝ်မႅင်းငေႃးၼႆႉ ၸူမ်ၼမ်ႉတၢႆ ၵူဝ်ပႃမႃးၵိၼ်မၼ်း။ မၼ်းၸဝ်ႈဝၵ်ႉဢဝ်မႅင်းငေႃးႁေၵေႃႈ ဢၢင်ႈပွႆႇသႂ်ႇၼိူဝ်ၵွင်း။ မႅင်းငေႃး မႅင်းၵူၼ်ႈငေႃးၼၼ်ႉၼႆႉ ပေႃးပိူၼ်ႈၵႂႃႇတိူဝ်ႉၶဝ်ၼႆ ၶဝ်ယင်ႇၵမ်းလဵဝ်ဢႃႈ ၸွင်ႇယင်ႇယင်ႇ။ မႅင်းငေႃးတူဝ်ၼၼ်ႉၵေႃႈ မၼ်းၵေႃႈဢမ်ႇႁူႉ ပဵၼ်ၵူၼ်းၸွႆႈမၼ်းႁႃႉ ၵူၼ်းတေၺွပ်းမၼ်းၵေႃႈ မၼ်းၵေႃႈဢမ်ႇႁူႉ ၶွင်မၼ်းယိပ်းမၼ်းႁႅင်းႁႅင်း မၼ်းၵေႃႈဢဝ် ႁႅၼ်ႇမၼ်းၼၼ်ႉ ၵူၼ်ႈမၼ်းၼၼ်ႉ တႅင်းပၼ်မိုဝ်းၸဝ်ႈသေ သဝုၼ်ႇၼဵတ်းၵႂႃႇသဵင်ႈဢႃႈ။ ၸဝ်ႈသေၵေႃႈ ၸဵပ်းၼႃႇ မၼ်းၵေႃႈၶိုၼ်းပွႆႇပႅတ်ႈမႅင်းတူဝ်ၼႆႉ ၶိုၼ်းတူၵ်းၼမ်ႉၵႂႃႇ။ ဢေႃႈ ၸဝ်ႈမႅင်း ၸဝ်ႈသေ ၺွပ်းဢဝ်ထႅင်ႈၵမ်း မႅင်းၼႆႉၵေႃႈ ၸီႉပႅတ်ႈမၼ်းထႅင်ႈၵမ်း ၸဵပ်းၼႃႇ ၶိုၼ်းပွႆႇပႅတ်ႈ။ ၸဝ်ႈသေၵေႃႈ သၢမ်ၵမ်းၼႆႉ ၺွပ်းတင်းသၢမ်ၵမ်း ႁႂ်ႈပိုတ်ႉၶိုင်ႈဢႃႈ ၼိူဝ်ၵွင်းပႆၼႆႉ မႅင်းၵေႃႈ ၵၢၼ်းၼိူဝ်သၢႆးၵေႃႈ ၶဝ်ႈၵႂႃႇၼႂ်းယုမ်းပႅတ်ႈႁေ မႅင်းတူဝ်ၼၼ်ႉ လွတ်ႈတၢင်းတၢႆၵႂႃႇ မႅင်းငေႃးၼႆႉ ပဵၼ်ၼင်ႇဝႃႈ ၸိူင်ႉၸိူဝ်းၼၼ်ႉတႄႉ မိူင်းၼႆႉ မႅင်းငေႃးၸီႈသၢမ်ၽဝ်ႇ ၸီႈလၢႆၽဝ်ႇ မႅင်းငေႃးယင်ႇပၼ်မၼ်းသၢမ်ၵမ်းၼႆႉ မိူင်းၼႆႉၸဵပ်းၼႃႇ သမ်ႉပေႃးၵႂ်ႈ မၼ်းၸဝ်ႈၵေႃႈ လူင်းတီႈႁိူဝ်းမႃးႁေၵေႃႈ ပိူၼ်ႈၵေႃႈႁၼ်မၼ်းၼႃႇ ၵူၼ်းၼႆႉၶီႇၼိူဝ်ႁိူဝ်းၼႆႉၵေႃႈႁၼ် ၸႂ်သေ ၺွပ်းဢဝ်မႅင်းငေႃး၊ ၵူၼ်းဢၼ်ပႂ်ႉၶီႇႁိူဝ်းၽၢႆႇၼႆႉၵေႃႈ တူၺ်းႁၼ် ၸႂ်သေ ဢဝ်မႅင်းငေႃး၊ မၼ်းၸဝ်ႈလူင်းၵႂႃႇ မိူင်းၸဝ်ႈၸဵပ်း မၼ်းၸဝ်ႈၵႂႃႇႁႃယႃႈ ဢီႈယႃႈႁေၵေႃႈ မႃးၵဵဝ်ႇၵဵဝ်ႇယဵမ်ႈႁေၵေႃႈ တႃးတီႈႁႅင်း ဢၼ်မႅင်းငေႃးၸီႈမၼ်းၸဝ်ႈၼၼ်ႉ မၼ်းၸဝ်ႈတႃးႁေၼၼ်ႉ ပၼ်ၼၼ်ႉယဝ်ႉၵႂႃႇ။ ဢၼ်ၵၢၼ်ၸႂ်သေႁဵတ်းလႆႈယဝ်ႉဢႃႈ ၸွင်ႇယဝ်ႉ။ ဢၼ်ယဝ်ႉၼႆႉ ပဵၼ်ၵူၼ်းယူႇႁိမ်းၼၼ်ႉ ယဝ်ႉၵၢၼ်။ ၶဝ်ႁဵတ်းသင်ၶဝ်ဢမ်ႇယဝ်ႉၼႆ ၵမ်ႈၽွင်ႈဝႃႈ ၸႂ်သေ မႅင်းငေႃးၸီႈပၼ်မၼ်း ၵမ်ႈၽွင်ႈ တႃႇတေဢီးလူမၼ်းလႃႈၼႆ ၵူၼ်းဢီးလူၸႂ်သေၵေႃႈမီး ၸွင်ႇမီး။ ဢလူဝ်း ၸဵပ်းၼႃႇၶႃႈယူႇၸဝ်ႈဢိူၺ်းၼႆ မႃးထၢမ်ၸိူင်ႉၼႆၵေႃႈမီး ၸွင်ႇမီး။ မၼ်းဢေႃႈ ၸႂ်သေၼႆႉ မိူင်းၸဵပ်းၼႃႇယူႇ မႅင်းငေႃးယၢင်ႇပၼ်မၼ်း မၢင်ၵေႃႉၼႆႉ သမ်ႉၸႂ်ႈ မႅင်းငေႃးၼႆႉ မဵဝ်းႁူႉၵျေးၸူးပိူၼ်ႈ သမ်ႉတၢင်ႇတၢင်းၽိတ်းမႅင်းငေႃးၵေႃႈမီး ၸွင်ႇမီး။ သမ်ႉတၢင်ႇတၢင်းၽိတ်းမႅင်းငေႃးၼႆႉ ႁူႉၵျေးၸူးပိူၼ်ႈမႃး မၼ်းလူဝ်ႇႁႅမ်တၢႆပႅတ်ႈၵွၼ်ႇၼၼ်ႉ မၢင်ၵေႃႉသမ်ႉဝႃႈၸိူင်ႉၼႆၵေႃႈမီး ၸွင်ႇလႆႈမီး မီး။ မၢင်ၵေႃႉသမ်ႉဝႃႈ ၼင်ႇၵႃႈ ၸႂ်သေမၼ်းမေႃယူႇလီလီၼႆႉ မႅင်းငေႃးၸီႈပၼ်မိူင်းဢေႇၵႂႃႇၵွၼ်ႇၼႆၵေႃႈမီး ၸွင်ႇမီး။ ၵဵင်းၵဵင်းဢႃႈ ၶႃႈႁဵတ်းၸဝ်ႈမျၢတ်ႈၼႃႇလႄႈ ၺႃးၵိၼ်ဢွင်ႇႁိုဝ် ႁူႉၼမ်မႃး ၼႆ ဝႃႈၼႆ။ ၵမ်ႈၽွင်ႈၵေႃႈ သႄႉမၼ်းၼႆႉ ၼေႃႈ။ ၵမ်ႈၽွင်ႈၵေႃႈဝႃႈ မႅင်းငေႃးၼႆႉ ၽႂ်ယိပ်းမၼ်းၵေႃႈ မၼ်းတိုၼ်းဝတ်ႉတိၵ်းတိၵ်းၵေႃႈ ႁႂ်ႈထုင်းၸၢမ်ႇမၼ်းၼေႃႈ ၶဝ်ဝႃႈၸိူင်ႉၼႆၵေႃႈမီး ၸွင်ႇမီး မီး။ ဢၼ်ၸႂ်သေႁဵတ်းတႄႉ မၼ်းယဝ်ႉၵႂႃႇ ၼိုင်ႈၵေႃႉဝႃႈၼိုင်ႈမဵဝ်း မၢင်ၵေႃႉၸႂ်သေ ၵမ်းမႃး ၵွင်ႈတေၶိုၼ်ႈၼေႃႈ ယႃႈၼႆႉ ယႃႈၼႆႉ ၼင်ႇၵေႃႉမႃးဝႃႈၸိူင်ႉၼႆၵေႃႈမီး။ ၼိုင်ႈၵေႃႉဝႃႈၼိုင်ႈမဵဝ်း ၵူၼ်းၶီႇၼိူဝ်ႁိူဝ်းၵေႃႈဝႃႈ ၵူၼ်းဢၼ်လူင်းမႃး မႃးမီးယူႇတၢင်းတႂ်ႈၼႆႉၵေႃႈ ဢွၼ်ၵၼ်ဝႃႈ ဝႃႈတႂ်ႈဝႃႈၼိူဝ် ဝႃႈတႂ်ႈဝႃႈၼိူဝ်။ ၸႂ်သေၼၼ်ႉ မၼ်းဢဝ်ဢီႈသင်သႂ်ႇမိုဝ်းမၼ်းယဝ်ႉ လီငၢမ်းၵေႃႈ မၼ်းဢဝ်ၶိုၼ်းဝၢႆႇတူၺ်းတၵႃႇတင်းသွင်ၽၢႆႇ ဢၼ်ၶီႇႁိူဝ်းမႃးၵေႃႈလူင်းမႃး ဢၼ်တေပႂ်ႉၶီႇၵေႃႈပႂ်ႉဝႆႉၵမ်း။ ၸႂ်သေဝႃႈၸိူင်ႉႁိုဝ် ႁဝ်းလႆႈတွင်းၵႂၢမ်းၸႂ်သေၼႆၵေႃႈ ဢဝ်ဝႃႈ ၸႂ်သေဝႃႈ တၵႃႇၶဝ်ဢိူၺ်း သူႁၼ်ယူႇၼႃႇ ႁဝ်းဢဝ်မႅင်းငေႃးဢွၵ်ႇၼမ်ႉမၼ်းၸီႈမိုဝ်းႁဝ်းၵေႃႈ သူႁၼ်ယူႇ ၵူႈၵေႃႉလူး ယႃႇပေၵူႈမႃးဝႃႈတႂ်ႈဝႃႈၼိူဝ်လႃႈ။ ဢၼ်ႁဝ်းၸဝ်ႈၶႂ်ႈလၢတ်ႈၼႄသူၼႆႉတႄႉ ႁဵတ်းၵၢၼ်ၽႂ်ၵၢၼ်မၼ်း ႁႂ်ႈမၼ်းယဝ်ႉလႄႈ ဝႃႈမၼ်းၸဝ်ႈဝႃႈ။ ႁႂ်ႈယင်းၵေႃႈ ႁဵတ်းၵၢၼ်ၽႂ်ၵၢၼ်မၼ်း ႁႂ်ႈမၼ်းယဝ်ႉလႄႈ ၵၢၼ်ဢၼ်ပိူၼ်ႈႁဵတ်းၼၼ်ႉ ႁဝ်းယႃႇပေၵႂႃႇမေႃၸွမ်း သဵင်ႈၶၢဝ်းယၢမ်းႁဝ်းသုမ်းလူမ်းၵူၺ်းယဝ်ႉ ႁဵတ်းႁႂ်ႈႁူဝ်ၸႂ်ႁဝ်းတႅၵ်ႇၵၼ်ၵူၺ်းယဝ်ႉ။ ၸႂ်သေဝႃႈၼႆ မႅၼ်ႈ ၸွင်ႇမႅၼ်ႈ မႅၼ်ႈ။ တၵႃႇၸိူဝ်းၼၼ်ႉ ပွင်ႇၸႂ် ဢေႃႈ ၸႂ်သေဢဝ်ၶႃႈ ၵၢၼ်ၽႂ်ၵၢၼ်မၼ်းဢၼ်ၼၼ်ႉၼၼ်ႉ ၸဝ်ႈသပ်းလႅင်းၼႄဢိတ်းၼိုင်ႈၶႃႈ။ တၵႃႇၶဝ်ဢိူၺ်း ဢၼ်ပဵၼ်မႅင်းငေႃးၼၼ်ႉၵေႃႈ မၼ်းႁဵတ်းၵၢၼ်မၼ်း ဝႃႈၼၼ်။ တၵႃႇၶဝ် ၸွင်ႇႁၼ်တၢင်းၽိတ်းၼိူဝ်မႅင်းငေႃး မၼ်းႁဵတ်းၵၢၼ်မၼ်း မၼ်းၵေႃႈလူဝ်ႇၵႅတ်ႇၶႄတူဝ်မၼ်းၼႃႇ။ ပေႃးပိူၼ်ႈမႃးၺွပ်းမၼ်းၼၼ်ႉ ပိူၼ်ႈတေဢဝ်မၼ်းလီႁႃႉ ပိူၼ်ႈတေဢဝ်မၼ်းတၢႆႁႃႉ မၼ်းၵေႃႈဢမ်ႇႁူႉလူး မၼ်းၵေႃႈပဵၼ်သတ်းၵူၺ်းလႄႈ ၸွင်ႇမၼ်းႁူႉ။ မၼ်းၵေႃႈလူဝ်ႇၵႅတ်ႇၶႄတူဝ်မၼ်း ပိူၼ်ႈမႃးၺွပ်းၵၼ်ၼႆ ပိူၼ်ႈတေႁဵတ်းတီႈၵဝ်ယူႇၼႆ မၼ်းၵေႃႈၸီႉပၼ်ယၢင်ႇပၼ်မိုဝ်းႁဝ်းၼႆႉ သၢမ်ပွၵ်ႈသၢမ်ၽဝ်ႇ။ ဢၼ်ၼႆႉ မႅင်းငေႃးဢမ်ႇမီးတၢင်းၽိတ်း မၼ်းႁဵတ်းၵၢၼ်မၼ်းဝႃႈ။ မၼ်းႁဵတ်းသင် ၸင်ႇဝႃႈ သူၵဝ်ႁဝ်းၵေႃႈ ႁဝ်းလူဝ်ႇႁဵတ်းၵၢၼ်ႁဝ်း ဢၼ်ႁဝ်းပဵၼ်ၸိူင်ႉႁိုဝ် ဢၵၢၼ်ႁဝ်းလူဝ်ႇမီးၼႃႇ ႁဝ်းလူဝ်ႇႁဵတ်းဢႃႈ။ မႅင်းငေႃးၵေႃႈ မၼ်းၵေႃႈမေႃၸီႉၵေႃႈ မၼ်းၵေႃႈၸီႉပိူၼ်ႈၼၼ်ႉၼႃႇ ၼၼ်ႉပဵၼ်ၵၢၼ်မၼ်း ယူႇၵၼ်ၼႄမၼ်း ၸွင်ႇၸႂ်ႈ။ ပေႃးပိူၼ်ႈၵႂႃႇတိူဝ်ႉမၼ်းၵေႃႈ ၸွင်ႇမၼ်းတေၸီႉပိူၼ်ႈ မၼ်းယၢင်ႇပိူၼ်ႈ မၼ်းတႅင်းပိူၼ်ႈ ၼႆႉပဵၼ်ၵၢၼ်မၼ်းၵေႃႈ မၼ်းႁဵတ်းဢႃႈ။ ၼႆႉပဵၼ်ၵၢၼ်ဢၼ်ၶဝ်လူဝ်ႇႁဵတ်းၵေႃႈ ၵၢၼ်ၽႂ်ၵၢၼ်မၼ်းလူဝ်ႇႁဵတ်းဢႃႈ။ လၢတ်ႈတႄႉတႄႉမၼ်း လိူင်ႇလိူင်ႇ ပဵၼ်မႃၼႆၵေႃႈ လူဝ်ႇလႆႈမေႃႁဝ်ႇဢႃႈ ၸွင်ႇၸႂ်ႈ။ ပွႆႇၶဝ်ႈမၼ်းဝႆႉၵႃႈႁိူၼ်းၼႆ ၽူႈလၵ်ႉမႃး ၵူၼ်းပႅၵ်ႇၼႃႈပႅၵ်ႇတႃမႃး မၼ်းႁဝ်ႇၼႆ မႃငိူဝ်ႈၵၼ်လႄႈၼႆ မၼ်းႁဵတ်းၵၢၼ်မၼ်းလူး။ လဵင်ႉၵေႃႈသုမ်းၶဝ်ႈဝႆႉ မေႃႁဝ်ႇၼႆႉၼႃႇ။ ပဵၼ်မႃႁႂ်ႈမေႃႁဝ်ႇ ပဵၼ်တဝ်ႇႁႂ်ႈမေႃႁူတ်းၼႆၼႃႇ ပိူၼ်ႈဝႃႈ ၼေႃႈ။ ပဵၼ်မႃၵေႃႈလူဝ်ႇမေႃႁဝ်ႇ ပဵၼ်တဝ်ႇၵေႃႈလူဝ်ႇမေႃႁူတ်း ပေႃးထုၵ်ႇၶဵၼ်မႃး တဝ်ႇမၼ်းလူဝ်ႇႁဵတ်းၵၢၼ်မၼ်း မၼ်းလူဝ်ႇႁူတ်းၼႃႇ။ တီႈၼႂ်း ဢၼ်ၽြႃးပဵၼ်ၸဝ်ႈႁေႃးဝႃႈ မႃလိၼ်တေမႃးၵိၼ်တဝ်ႇၼၼ်ႉ တဝ်ႇတူဝ်ၼၼ်ႉႁူတ်း ၵေႃႈႁူဝ်မၼ်းႁူတ်း တိၼ်ႁူတ်း မိုဝ်းမၼ်း မႃၵေႃႈ မႃထိူၼ်ႇၵေႃႈဢမ်ႇၸၢင်ႈႁဵတ်း တီႈမၼ်း ၽြႃးပဵၼ်ၸဝ်ႈဝႃႈတီႈ ယႃႇႁၢၼ်းၶဝ် သူတူၺ်းတဝ်ႇတူဝ်ၼႆႉ မၼ်းမေႃထိင်းဢိၼ်ႇတြေႇမၼ်း မေႃထိင်းဢိၼ်ႇတြေႇတႃ ဢိၼ်ႇတြေႇႁူ ဢိၼ်ႇတြေႇ သူပ်း တူဝ် ႁူဝ်ၸႂ် ဢိၼ်ႇတြေႇႁႃႈပႃး မိူၼ်ၼင်ႇၵေႃႈ ႁူဝ် ဢၼ်ၼႆႉ တိၼ် မိုဝ်း သီႇၶွၼ် ဢၼ်ၼၼ်ႉၼႆႉ ႁဝ်းပဵၼ်ရႁၢၼ်းၼႆႉၵေႃႈ တေလႆႈထိင်းဢိၼ်ႇတြေႇ တႃႁဝ်း ႁူႁဝ်း ၶူႈၼင်ႁဝ်း သူပ်းႁဝ်း တူဝ်ႁဝ်း ယႃႇပေပၼ်ဢႃႇယုင်ႇၵၢမ်ႇၵုင်ႇၶဝ်ႈမႃးၼႆ ၽြႃးပဵၼ်ၸဝ်ႈႁေႃးတြႃးပၼ်ၼႃႇ လူဝ်ႇႁဵတ်းၵၢၼ်ၽႂ်ၵၢၼ်မၼ်းဝႃႈ လူဝ်ႇႁဵတ်းသင်ၵေႃႈ ၼႆႉပဵၼ်ၵၢၼ်မႅင်းငေႃးၼၼ်ႉ မၼ်းၸီႉႁဝ်းၼႆၵေႃႈ မၼ်းႁဵတ်းၵၢၼ်မၼ်းတဵမ်ထူၼ်ႈလႄႈ ႁဝ်းလူဝ်ႇယွင်ႈယေႃးမၼ်း မၼ်းလူဝ်ႇၵႅတ်ႇၶႄတူဝ်မၼ်း လူဝ်ႇမေႃၵႅတ်ႇၶႄတူဝ်ၽႂ်တူဝ်မၼ်း ပွင်ႇဝႃႈၸိူင်ႉၼႆဢႃႈ ၼႆႁဝ်းလူဝ်ႇပွင်ႇၸႂ်ၼႆ။ ဢၼ်ႁဝ်း ၸဝ်ႈယသေႉၼႆၵေႃႈ ႁဝ်းၵေႃႈႁဵတ်းၵၢၼ်ႁဝ်း တၵႃႇၶဝ် ဝႃႈ ဢေႃႈ ၸဝ်ႈသမ်ႉႁဵတ်းၵၢၼ်ၸဝ်ႈႁဵတ်းသင်လႃႇ။ မဵဝ်းႁဝ်းပဵၼ်ယသေႉယႁၢၼ်းၼႆႉ ႁဝ်းႁၼ်သတ်ႉတဝႃႇၼႆႉ ႁဝ်းတေလႆႈၸွႆႈၶဝ် ပေႃးၶဝ်တုၵ်ႉၶမႃး ၼႆႉပဵၼ်ၵၢၼ်ယသေႉယႁၢၼ်း။ တေႃႈလဵဝ်ၼႆႉ ႁဝ်းမႃးႁၼ်မႅင်းငေႃးၼႆႉ မၼ်းတူၵ်းလႆမႃးၼႂ်းၼမ်ႉ ပေႃးဝႃႈႁဝ်းဢမ်ႇဢဝ်မၼ်းဢွၵ်ႇၼႆ မၼ်းတေလႆၵႂႃႇတၢင်းတႂ်ႈ ပႃတေၵိၼ်မၼ်းၵေႃႈ မၼ်းတေၸၢင်ႈတၢႆ ၸၢင်ႈတၢႆ။ ၼၼ်ၵေႃႈ ပေႃးမၼ်းလႆၵႂႃႇၺႃးၼမ်ႉပၼ်ႇဢူတ်ႇ ႁဵတ်းၼမ်ႉပၼ်ႇဢူတ်ႇ ၼမ်ႉဢူတ်ႇၸလေႃးတေၸုပ်ႇမၼ်းၼႆၵေႃႈ မၼ်းၵေႃႈတေၸၢင်ႈထူၺ်ႈၸႂ် ၸၢင်ႈၸူမ်ၼမ်ႉႁႂ်ႈၵေႃႈတၢႆ။ ၼၼ်ၵေႃႈ မၼ်းတေလႆလူင်းၵႂႃႇၽႅဝ်ၵၼ်ၼၼ်ႉၵေႃႈ မၼ်းႁူႉ ပေႃးႁဝ်းဢမ်ႇဢဝ်မၼ်းၼႆတႄႉ ၽူႈမၼ်းလႆႈတၢႆ။ ႁဝ်းပဵၼ်ၸဝ်ႈယသေႉၼႆႉ ႁဝ်းမီးၸႂ်ဢီးလူၼိူဝ်သတ်ႉတဝႃႇ ႁဝ်းႁႂ်ႈၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇလႄႈ ႁဝ်းႁၼ်မႅင်းငေႃးလႆမႃးၵေႃႈ ႁဝ်းဢမ်ႇႁူႉၵေႃႈဢမ်ႇၸႂ်ႈဝႃႈ မႅင်းငေႃးၼႆႉ မေႃၸီႉႁဝ်း ယၢမ်ႈယူႇၼႂ်းထိူၼ်ႇႁဝ်း ယၢမ်ႈမႃးၼမ်ၼႆၼေႃႈ။ ၵူၺ်းၵႃႈ မႅင်းငေႃးတူဝ်ၼႆႉ ပဵၼ်ယူႇတႂ်ႈတႃၵေႃႈ ပေႃးၵေႃႈဢမ်ႇဢဝ်မၼ်းဢွၵ်ႇၵေႃႈ မၼ်းတေတၢႆယဝ်ႉၼႆ။ ႁဝ်းဝႆႉၸႂ်ၵရုၼႃႇ ၸႂ်မဵတ်ႉတႃႇ ၸႂ်ဢီးလူ ၸႂ်ႁၵ်ႉႁႅင်းပႅင်းယႂ်ႇႁေလႄႈ ႁဝ်းၵေႃႈဢဝ်မႅင်းငေႃးဢွၵ်ႇ။ ၼႆႉၵေႃႈပဵၼ်ၵၢၼ်ႁဝ်းယသေႉယဝ်ႉ။ ပဵၼ်ၵၢၼ်ၽႂ်။ ႁဝ်းၵေႃႈဢဝ်မႅင်းငေႃးၼႆႉဢွၵ်ႇ ၼႆႉပဵၼ်ၵၢၼ်ႁဝ်း။ ၵၢၼ်ႁဝ်းယသေႉၵေႃႈ ႁဝ်းႁဵတ်းယဝ်ႉ၊ ၵၢၼ်မႅင်းငေႃးၵေႃႈ မၼ်းၵေႃႈဢွၵ်ႇႁေ မၼ်းၵေႃႈပူၼ်ႉၵႂႃႇ။ ၵၢၼ်ၽႂ်ၵၢၼ်မၼ်း ပိူၼ်ႈပေႃးယဝ်ႉယဝ်ႉ။ ဢၼ်ၸိူဝ်းသူမႃးယူႇႁိမ်းၽင်ႇၼမ်ႉၼႆႉ ၵၢၼ်သူသမ်ႉပဵၼ်ၵၢၼ်သႄႉၼႄးပိူၼ်ႈၵူၺ်းႁႃႉဝႃႈ။ ႁႃႉ ၵၢၼ်သႄႉၼႄးပိူၼ်ႈၼႆႉ မၼ်းမီးတၢင်းၶဝ်ၵေႃႈ မီးၽွၼ်းလီ၊ ၵူၼ်းဢၼ်လႆႈထွမ်ႇငိၼ်းၵေႃႈ ပေႃးဢမ်ႇမေႃဝႆႉၸႂ်ၵေႃႈ မီးၽွၼ်းလီ။ ႁဝ်းထၢမ်သူတၵႃႇၶဝ် ၵၢၼ်သူၼႆႉ ပဵၼ်ၵၢၼ်သႄႉၼႄး ထတ်းသၢင်ပိူၼ်ႈ ထတ်းပၢၼ်လႆႈလီ လႆႈလီၼႆႉ ဢၼ်ၵၢၼ်ပိူၼ်ႈၼႆႉ ပိူၼ်ႈပေႃးယဝ်ႉၵႂႃႇယဝ်ႉ။ ဢၼ်သူမႃးမေႃးၸွမ်းၵဵဝ်ႇၸွမ်းမေႃႁင်းၵူၺ်း သူဢဝ်တၢင်းႁၼ်သုင် သူဝေႇလႃႇႁင်းၵူၺ်းသူၼႆႉ သုမ်းလူမ်းသူၵူၺ်းဝႃႈ။ မၼ်းၸင်ႇဝႃႈ ၵၢၼ်ၽႂ်ၵၢၼ်မၼ်း သူႁဵတ်းၵႂႃႇလႄႈ ၸိူဝ်းလူဝ်ႇၶၢမ်ႈႁိူဝ်းၵေႃႈ ၶၢမ်ႈၽႂ်းၽႂ်းလႄႈ ၸိူဝ်းလူဝ်ႇၵႂႃႇၵႃႉၵေႃႈ ၵႂႃႇၵႃႉၽႂ်းၽႂ်းလႄႈ ၶၢဝ်းယၢမ်းၼႆႉ ယႃႇပေပၼ်တူၵ်းလိုၼ်း လူဝ်ႇႁဵတ်းၵႂႃႇၼႆ ၸိူဝ်းသေ လၢတ်ႈဢၼ်ၼႆႉ မၼ်းၸင်ႇဝႃႈ ပႆၶိုၼ်ႈၵွင်ႈႁေ ၵႂႃႇၼိူဝ်ထိူၼ်ႇပႅတ်ႈၼႆ။ ဢပုမ်ႇတႄႉ မီးၼင်ႇၼႆၵူၺ်း ပွၵ်ႈႁဝ်းၶဝ် တွင်ႈတွင်းဢႃႈ ၵၢၼ်ၽႂ်ၵၢၼ်မၼ်း လူဝ်ႇႁဵတ်းႁႂ်ႈမၼ်းယဝ်ႉ။ ဢၼ်ႁဝ်းမႃးသွၼ်ပိင်ႇၺႃႇပုတ်ႉထၼႆႉၵေႃႈ မိူၼ်ၼႆ မႃးသွၼ်ပိင်ႇၺႃႇၼႆႉၵေႃႈ ၼႂ်းပွၵ်ႈသင်ႇၶႃႇၸဝ်ႈၶဝ် ၶူးသွၼ်ၶဝ် မေႃသွၼ်ၵိုၼ်းႁိူၼ်း မေႃသွၼ်သင်ႇၶႃႇ ၶူးၵၢၼ်ၶဝ် ႁဝ်းလူဝ်ႇႁဵတ်းဢၼ်ၼႆႉ ၵၢၼ်လိၵ်ႈတႆးႁဝ်းၼႆႉ ပေႃးဢမ်ႇႁဵတ်းၼႆ ၽႂ်ၵေႃႈဢမ်ႇႁဵတ်း။ လုၵ်ႈႁဝ်းလၢၼ်ႁဝ်းၸိူဝ်းၼႆႉ ပေႃးဢမ်ႇသွၼ်ၼႆ ၽႂ်ဢမ်ႇမႃးသွၼ်ၼႆ ၵၢၼ်ၶဝ်ၸဝ်ႈ ၶဝ်ၸဝ်ႈႁဵတ်း ၸွင်ႇၸႂ်ႈဢမ်ႇၸႂ်ႈ။ ၵၢၼ်မေႃသွၼ်ၼႆႉ မၼ်းယူႇတီႈႁူင်းႁဵၼ်းၵေႃႈ မၼ်းၵေႃႈလူဝ်ႇသွၼ်ပၼ်လိၵ်ႈၼႆႉ ပဵၼ်ၵၢၼ်မၼ်း လူဝ်ႇႁဵတ်းႁႂ်ႈမၼ်းယဝ်ႉ ႁႂ်ႈမၼ်းတဵၼ်းၼႆႉ ႁႂ်ႈမၼ်းၶႅမ်ႉလႅပ်ႈ။ ၵၢၼ်ပေႃႈဢွၵ်ႇမႄႈဢွၵ်ႇၶဝ်ၼႆႉၵေႃႈ မီးလုၵ်ႈလၢင်းၵေႃႈ ၵႂႃႇလႄႈ လုၵ်ႈယိင်းလုၵ်ႈၸၢႆး ၶဝ်ႈမႆႈၼႆႉၵေႃႈ သွၼ်လႄႈၼေႃႈ။ ႁဝ်းသွၼ်လိၵ်ႈပိူၼ်ႈ ႁဝ်းသွၼ်မေႃယဝ်ႉ လိၵ်ႈႁဝ်းၵေႃႈ ႁဝ်းလူဝ်ႇလႆႈမေႃ။ လုၵ်ႈႁၢင်ႈၵၢင်တဝ်ႁဝ်း ပဵၼ်တႆးၵေႃႈ လူဝ်ႇမေႃလိၵ်ႈတႆး လူဝ်ႇႁူႉၽိင်ႈတႆး လူဝ်ႇႁူႉထုင်းတႆး ၵႂႃႇသွၼ်လႄႈၼႆ ၼႆႉပဵၼ်ၵၢၼ်ပေႃႈဢွၵ်ႇမႄႈဢွၵ်ႇၶဝ် ၵူၼ်းႁိူၼ်း ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉလူဝ်ႇသွၼ်မႃး လုၵ်ႈဢွၼ်ႇၸိူဝ်းၵႂႃႇႁဵၼ်းၵေႃႈ ၵၢၼ်ၶဝ် သူလူဝ်ႇတႅမ်ႈႁႂ်ႈမၼ်းမႃးလီလီၼႃႇ တႅမ်ႈႁႂ်ႈမၼ်းမေႃမေႃၼႃႇ ၽတ်းဢၢၼ်ႇႁႂ်ႈမၼ်းလႆႈ လူႁႂ်ႈမၼ်းလႆႈ တႅမ်ႈမၼ်းပေႃးလႆႈ။ ၼႆႉပဵၼ်ၵၢၼ်လုၵ်ႈဢွၼ်ႇၶဝ်။ ၵၢၼ်ပိူၼ်ႈၵေႃႈ ဢၼ်ပဵၼ်မႅင်းငေႃးၵေႃႈ ၵၢၼ်ပိူၼ်ႈၵေႃႈ ပိူၼ်ႈတေႁဵတ်း ပိူၼ်ႈၵေႃႈတေၸီႉ တေတမ် တေတႅင်း ၼႆႉၵေႃႈပဵၼ်ၵၢၼ်ၶဝ်ဝႆႉ။ ဢဝ်တၢင်းၽိတ်းဢမ်ႇဝႃႈလႆႈ ယႃႇပေဢဝ်တၢင်းၽိတ်း ႁၼ်ထိုင်ၸိူဝ်ႉၸႂ်သေ ဢေႃႈ မဵတ်ႉတႃႇ ၵရုၼႃႇ မုတိတႃႇ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆ။ ဢဝ်မႃးႁဵတ်းပၢင်သွၼ်လိၵ်ႈတႆးၼႆႉ မၼ်းၸိုဝ်ႈဝႃႈ တီႈထုင်ႉပူင်းၼႆႉၵေႃႈ တႃႇၵွၼ်ႇတွၼ်းဢွၼ်ႇ လႆႈၺႃးတၢင်းယၢပ်ႇ မိူင်းတႆးပတ်းပိုၼ်ႉၵူႈတီႈဢႃႈ ပေႃးသွၼ်လိၵ်ႈၼႆႉ ပိူၼ်ႈလမ်းတီႉလမ်းယွပ်း ပိူၼ်ႈၸွမ်းလွၵ်ႇ ၸွမ်းထဵတ်ႈ ပိူၼ်ႈၸွမ်းႁဵတ်းၼႆ ၵူႈတီႈဢႃႈ ၺႃးမႃး လႆႈၺႃးမႃး ၵူၺ်းၵႃႈ ၸၢင်ႈႁႅင်းတူဝ်ႁဝ်း ၼႆႉပဵၼ်ၵၢၼ်ႁဝ်း။ ပိူၼ်ႈပၼ်ႁဵတ်းၵေႃႈ တေလႆႈႁဵတ်း၊ ပၼ်ႁဵတ်းၵေႃႈ တေလႆႈႁဵတ်း၊ ႁဵတ်းလႆႈလၢႆးၼႆႉ ဢဝ်လၢႆးၼႆႉလႄႈ လႆႈလႅၵ်ႈထီႇလႃႇမၼ်းႁေ လႆႈႁဵတ်းသွၼ်ဢဝ် ၼႃႇ တီႈသွၼ်လိၵ်ႈတႆးယူဝ်းယူဝ်း မၼ်းၵမ်ႈၽွင်ႈ ပိူၼ်ႈၵေႃႈ ၵႂႃႇပၢႆႈၸူး ပၢႆးမိူင်းၼႆႉ ၼၼ်ႉၼႆႉလႄႈ ပိူၼ်ႈၶႂ်ႈႁႂ်ႈသွၼ်ၼႃႇ။ ပိူၼ်ႈဝႃႈ ၽၢႆႇသင်ႇၶႃႇၸဝ်ႈၼႆႉ ၸင်ႇဢုပ်ႇၵၼ်ဝႃႈ ႁဝ်းလူဝ်ႇဢဝ် ပိင်ႇၺႃႇပုတ်ႉထၼႆႉ သွၼ် ၼႂ်းယုၼ်ႇၸႃးလွႃႇၼေႃႈ ၶေႃႈၸီႉသင်ႇ တႃႇၼႃႇယေးဢူးၸီးၶဝ် ၶဝ်ပူင်သွၼ်ၸီႉသင်ႇမႃးဝႃႈ မၢႆလိၵ်ႈၼိုင်ႈ မၢႆၸိူဝ်း 75 78 မူႇ ဢမ်ႇတွင်းလႆႈ။ ဢၼ်ၼၼ်ႉ ဢွၵ်ႇမႃးႁေၵေႃႈ ႁႂ်ႈဢွၼ်ၵၼ်သွၼ် ၽိင်ႈငႄႈပုတ်ႉထၼႆၵေႃႈ ငဝ်ႈငုၼ်းမူႇၸုမ်းလူင်သင်ႇၶႃႇၸိုင်ႈတႆးၵေႃႈ ဢွၵ်ႇလိၵ်ႈပၼ် ပၼ်ၸဝ်ႈသြႃႇဝႆႇမႃႉ ပဵၼ်ၽူႈမၢႆလူင် ငဝ်ႈငုၼ်းမူႇၸုမ်းသင်ႇၶႃႇၸိုင်ႈတႆးၼၼ်ႉၼႆႉ လႆႈဢွၵ်ႇလိၵ်ႈၼၼ်ႉၼႆလႄႈ ႁဝ်းၸဝ်ႈၵေႃႈ လႆႈၵိုတ်းၵိပ်းဢၼ်ၼၼ်ႉၼႆႉ ပိုၼ်သူင်ႇပၼ်ၸွမ်း လႆႈတၢင်ႇၼႄ တီႈလုမ်း ႁဝ်းလႆႈႁဵတ်းသင်ၵေႃႈ ႁဝ်းယူႇၼႂ်းမိူင်းၼႆႉၵေႃႈ ႁဝ်းလူဝ်ႇႁဵတ်းႁႂ်ႈမၼ်းမႅၼ်ႈၸွမ်းလွၵ်းလၢႆးမၼ်း ႁဝ်းလူဝ်ႇၵႂႃႇပွင်ႇၶၢဝ်ႇပၼ်ပိူၼ်ႈ ႁဝ်း ဝၼ်းၼႆႉ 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 ႁဝ်းလုၵ်ႈဢွၼ်ႇႁဝ်း ပဵၼ်ၸိူင်ႉၼႆၸိူင်ႉၼႆ လၢတ်ႈၼႄလွင်ႈတၢင်းမၼ်းၼႆႉၼေႃႈ ၼင်ႇႁိုဝ်လုၵ်ႈဢွၼ်ႇႁဝ်း တေမီးလွင်ႈငႄႈငႄႈ ယႃႇပေပဵၼ်ၵူၼ်းႁၢႆႉၵူၼ်းလိူင်ႇ ႁႂ်ႈမီးလွင်ႈႁူႉၸၵ်းၽႃႇသႃႇၼၼ်ႉ ႁဝ်းၶႃႈတေပူင်သွၼ်ပၼ် ပုတ်ႉထၽႃႇသႃႇ ယိၼ်းၸီးမူႇၶႃႈၼႆ ဢၼ်ၼႆႉၶိုဝ်း ႁဝ်းလူဝ်ႇမေႃယွၼ်း ပေႃးမေႃယွၼ်းၵေႃႈ မၼ်းၶႅမ်ႉၼႃႇ ႁဝ်းဝႃႈ ထိူၼ်ႇၵေႃႈ ယႃႇပေႁႂ်ႈလႅဝ် ပၢင်တၢႆးၵေႃႈ ႁႂ်ႈလႆႈ လူဝ်ႇပဵၼ်ၸိူင်ႉၼႆၼေႃႈ။ တႄႇဝႃႈ ဢၼ်ပိူၼ်ႈပဵၼ်မႅင်းငေႃး ပိူၼ်ႈၶႂ်ႈၸီးၵေႃႈ ပိူၼ်ႈတေၸီး မၼ်းပဵၼ်ၵၢၼ်ပိူၼ်ႈ ဢၼ်ႁဝ်းလူဝ်ႇႁဵတ်းၵေႃႈ ႁဝ်းလူဝ်ႇႁဵတ်း ႁႂ်ႈၵၢၼ်မၼ်းယဝ်ႉၼႆ ၼႆႉ ပိင်ႇၺႃႇပုတ်ႉထႁဝ်း တီႈထုင်ႉပူင်းၼႆႉ ၼႆၵေႃႈ ယူႇၼႂ်းၵႄႈ မိူၼ်ၸိူင်ႉၼင်ႇႁဝ်း သူၸဝ်ႈၸိူဝ်းၼႆႉ သြႃႇၸဝ်ႈၶဝ်ၸိူဝ်းၼႆႉ ပေႃႈမႄႈၶဝ်ၸိူဝ်းၼႆႉ မိူၼ်ၸိူင်ႉၸဝ်ႈယသေႉဢေႃႈ မိူၼ်ၼင်ႇၼေႃႈ ၵၢၼ်ၸဝ်ႈသြႃႇၶဝ် ၵၢၼ်ပေႃႈမႄႈၶဝ် ႁဵတ်းတၢင်းတၢင်းမၼ်းၼႆႉ မၼ်းၵေႃႈယၢင်ႈထိုင်မႃးၼႂ်း 25 ပီၼႆႉၵေႃႈ ၶတ်းၸႂ်ႁဵတ်းၸိုၼ်ႈႁႅင်းၼႆႉ ႁဵတ်းၼႂ်း 25 ပီၼႆႉ မၼ်းထိုင်လႆႈ မၼ်းတေၵႂႃႇႁဵတ်း 3 4 5 ပီၵေႃႈ ပေႃးၶၢၼ်ႉဢဝ်ၼႆၵေႃႈ လူၺ်ႈပႅတ်ႈၵၢၼ်ႉပႅတ်ႈၼႆၵေႃႈ မၼ်းတီႈၵွၼ်းငိုၼ်းၼႆႉ မၼ်းၽႅဝ်လႆႈ။ ၼႆႉ ယွင်ႈယေႃးထိုင် သြႃႇၸဝ်ႈၶဝ် သြႃႇၸဝ်ႈလူင်ၶဝ် ၸိူဝ်းဢၼ်လွၼ်ႉဝႃႈလႄႈသင် ၸိူဝ်းဢၼ်တိုၵ်ႉၵိုတ်းယူႇလႄႈသင် ၸိူဝ်းဢၼ်တေမႃးၼၼ်ႉလႄႈသင် ၵၢၼ်ႁဝ်း ၽိင်ႈငႄႈႁဝ်း လိၵ်ႈလၢႆးႁဝ်းၼႆႉ ဢွၼ်ၵၼ်သိုပ်ႇႁဵတ်းၵႂႃႇထႅင်ႈသေၵမ်း။ ၸိူဝ်းပဵၼ်ပေႃႈမႄႈႁဝ်းၶဝ်ၼႆႉၵေႃႈ ႁဝ်းပဵၼ်လႆႈ ၽူႈသွၼ်မေႃသွၼ်ၼႆႉၵေႃႈ ၸွႆႈပၼ်ၵၢၼ်မုၼ်ၸၢင်းၶဝ် ယႃႇပေဝႃႈ ဢၼ်ၼႆႉပဵၼ်ၵၢၼ်မုၼ်ၸဝ်ႈၶဝ်ၵေႃႈ ၶဝ်လူဝ်ႇႁဵတ်းၵေႃႈ ႁဝ်းၼႆႉဢမ်ႇႁဵတ်းၼႆ ပေဝႃႈ ပေႃးမီးဝႃႇသၼႃႇၼႆၵေႃႈ ၸွႆႈသွၼ်ပၼ် လုၵ်ႈႁဝ်းလၢၼ်ႁဝ်း ႁဝ်းဢမ်ႇၸွႆႈလႆႈဝၼ်းၼႆႉ ႁဝ်းၵေႃႈၸွႆႈတၢင်ႇဝၼ်း ဝၼ်းၼႆႉပိူၼ်ႈႁပ်ႉ ႁဝ်းၵေႃႈၸွႆႈထႅင်ႈတၢင်ႇဝၼ်း ပေႃးႁဵတ်းၸိူင်ႉၼႆၵႂႃႇၼႆလႄႈ လိၵ်ႈလၢႆးႁဝ်း မၼ်းတေၸွတ်ႇမႃး လိၵ်ႈတႆးႁဝ်းၼႆႉ ႁႂ်ႈတႆးႁဝ်းလႆႈႁူႉ ၵူႈၵေႃႉၵူႈၵူၼ်း ပဵၼ်ပုၼ်ႈၽွၼ်းႁဝ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းဢေႃႈ။ ၼႆႉဢွၼ်ၵၼ်ႁဵတ်းသၢင်ႈႁၢင်ႈပွင်မႃး မိူဝ်ႈၵူႈပွၵ်ႈၼႆႉ လိၵ်ႈႁဝ်းမၼ်းတဵမ်ၼႅၼ်ႈၼႆၵေႃႈ လႆႈႁဵတ်းပၢင်ၵုမ်လူင်သီႇၵေႃႉမႃး 1943 ႁဵတ်းပၢင်ၵုမ်လူင်မႃး ၼင်ႇႁိုဝ်မၼ်းတေၶႅမ်ႉလႅပ်ႈမႃး ၸဵမ်မိူဝ်ႈပႆႇထိုင် ပၢင်ၵုမ်လူင်သီႇၵေႃႉ 1943 ၼၼ်ႉၼႃႇ 1954 ၸိူဝ်းၼႆႉ လိၵ်ႈႁဝ်းမိူဝ်ႈၵူႈမၼ်းၵေႃႈမီး တူၼ်းသဵင်သၢမ်မၼ်းၵူၺ်းၼႃႇ ၼေႃႈ မီးၸမ်ႈတႂ်ႈႁေ ၸမ်ႈၼႃႈႁေ ၸမ်ႈသဵင်ပဝ်ႇႁေ မီးသၢမ်မၼ်းၵူၺ်းၼႃႇ။ ၶႂ်ႈလူၸိူင်ႉႁိုဝ်ၵေႃႈ ပေႃးဢမ်ႇဢဝ်လင်ႇၵႃႇႁေတႅမ်ႈၼႆ မၼ်းမေႃလူလႆႈၽဵင်ႇၽဵင်ႇၼၼ်ႉၼႃႇ။ ၼႆႉၼင်ႇႁိုဝ်တေၶႅမ်ႉမႃးၼႆ ၸဝ်ႈသြႃႇ ဝိၸယႃႇၼၼ်ႇတ သဵၼ်ႈဝီ မၼ်းၸဝ်ႈႁဵတ်းမႃး တူၼ်းသဵင်ႁႃႈသဵင်ၼႆႉ ယဝ်ႉမႃးၸဵမ်မိူဝ်ႈပၢၼ် ၸပၢၼ်ႇပႆႇၶဝ်ႈၼၼ်ႉၼႃႇ ၸပၢၼ်ႇၶဝ်ႈမႃးၵေႃႈ မၼ်းၸဝ်ႈဢၢင်ႈတၢင်ႇၼႆႉ ၼႆၵေႃႈ ပဵၼ်ႁဵတ်းၼႆလႄႈ လူႉၵႂႃႇပဵၼ်ၵမ်း ဝၢႆးမႃးၵေႃႈ ၶွမ်ႇသျိၼ်ႇလိၵ်ႈလၢႆးတႆးၵေႃႈ ႁဵတ်းပဵၼ်မႃး မီးႁႃႈသဵင် ထိုင်မႃးပၢင်ၵုမ်လူင်တီႈသီႇပေႃႉၼႆႉ 1973 ၼႆႉ ၵေႃႈမႃးသႂ်ႇထႅင်ႈသဵင်ႁူၵ်းဢၼ်ၼိုင်ႈ ႁူၵ်းသဵင်ၼႆႉ ပဵၼ်ပွၵ်ႇလူင်လုင်းတၢင်းၵေးၼႆႉၵေႃႈ ယွၼ်းၼႃႇ ဢေႃႈ ႁဝ်းၶႃႈယွၼ်းဢိတ်းၶႃႈၼႆ ယွၼ်းတီႈ ၵွမ်ႇတီႇလိၵ်ႈတႆး တီႈသီႇပေႃႉၼႆႉ လၢတ်ႈၼႄၸဝ်ႈသြႃႇလူင် ၺႃႇၼသမ်ႇပႃႇရ မိူဝ်ႈၼၼ်ႉ တိုၵ်ႉပဵၼ်မုၼ်ၸၢင်းလူင် ၺႃႇၼသမ်ႇပႃႇရ ၼႆႉ မႃးယွၼ်း ႁဝ်းတႄႉ ၸဝ်ႈသြႃႇလူင်ဝႃႈတႄႉ ႁဝ်းတႄႉၵေႃႈ မေႃၸႂ်ႉ ပေႃးဝႃႈသူၸဝ်ႈ ပွတ်းႁွင်ႇမေႃၸႂ်ႉ ၼေႃႈ သဵင်ႁူၵ်းၼႆႉၵေႃႈ ၸႂ်ႉၵႂႃႇလႄႈ ဢၼ်မေႃၸႂ်ႉသဵင်ႁႃႈၵေႃႈ ၸႂ်ႉလႄႈၼႆ ၶဝ်ၸဝ်ႈထဵင်ၵၼ် လွင်ႈလိၵ်ႈတႆးၼႆႉ လူဝ်ႇလႆႈၸႂ်ႉ ဢမ်ႇၸႂ်ႈဝႃႈတႃႇထဵင်ၵၼ် ၸွင်ႇၸႂ်ႈ။ ၵမ်ႈၽွင်ႈမႃးထဵင်ၵၼ်ဝႃႈ ႁဵတ်းဝၼ်းပုတ်ႉ ပုတ်ႉၼႃႇ လူတ်ႉၼႂ်းၾဵတ်ႉပုၵ်ႉ ပုၵ်ႉ လႃႇၵၼ်ပၼ်သေ တူဝ်မႄႈလိၵ်ႈတႆးမီး 18 တူဝ် တူဝ်မႄႈလိၵ်ႈတႆးမီး 19 တူဝ်ၼႆ ၽိတ်းၵၼ်လူး ၸွင်ႇၸႂ်ႈ။ ၼၼ်ႉပဵၼ်ၵၢၼ်ၶဝ် ဢၼ်ပိူၼ်ႈလူဝ်ႇႁဵတ်း ပိူၼ်ႈႁဵတ်းတိၵ်းတိၵ်းၵေႃႈ ၸႃႉ ဢၼ်ၼၼ်ႉပဵၼ်ၵၢၼ်ၵူၼ်းယူႇႁိမ်းၽင်ႇၼမ်ႉၼႆႉၵေႃႈ ဝႃႈၸိူင်ႉၼၼ် ၵမ်ႈၽွင်ႈယူႇၼႂ်းႁိူဝ်းၵေႃႈ ဝႃႈၸိူင်ႉၼၼ် ၼၼ်ႉပဵၼ်ၵၢၼ်ဢၼ်ၼိုင်ႈ။ ဢၼ်ပိူင်လူင်မၼ်းၼႆႉ မီး 18 တူဝ်ၶႃႈ 19 တူဝ်ၶႃႈ ႁဝ်းလူဝ်ႇၸႂ်ႉၵူၺ်းဢႃႈ ၸွင်ႇၸႂ်ႈ။ မီးႁႃႈသဵင်ႁိုဝ် ႁူၵ်းသဵင်ႁိုဝ် လူဝ်ႇၸႂ်ႉၵူၺ်း။ မၼ်းမိူၼ်ၸိူင်ႉ ဢပုမ်ႇထႅင်ႈဢၼ်ၼိုင်ႈ ႁဝ်းၵႆႉၶႆႈ ဢပုမ်ႇၼၼ်ႉဝႃႈၸိူင်ႉႁိုဝ် တီႈသုမ်ႉထဵင်ၼႃး ထဵင်ႁႆႈဢွၼ်ႇထဵင်ၼိုင်ႈဝႃႈ လႅတ်ႇၵေႃႈမႆႈ ႁႂ်ႈၵူၼ်းႁဵတ်းၵၢၼ်ၼႆႉ ႁိူဝ်ႉၶဝ်ႈမႃးလိုဝ်ႈတီႈၼႂ်းထဵင်ၼၼ်ႉဝႃႈ။ ပေႃးမႃးလိုဝ်ႈတီႈၼႂ်းထဵင်ၼၼ်ႉယဝ်ႉၼႆ တီႈထဵင်ၼၼ်ႉသမ်ႉမီးၼမ်ႉၵတ်းဝႆႉၵွၵ်းလဵဝ်ဝႆႉ ၼမ်ႉၵတ်းၵတ်းမီးလၢႆၵွၵ်း။ ပေႃးမႆႈမႃးၼႆ ၵူၼ်းႁဝ်းၼႆႉ ၶေႃးၸွင်ႇႁႅင်ႈ ၸွင်ႇတွင်းမႆႈၼမ်ႉ ၶႂ်ႈယၢၵ်ႇၼမ်ႉ ၶႂ်ႈၵိၼ်ၼမ်ႉၼႆ ၶဝ်ႈမႃးၼႂ်းသုမ်ႉၼႆႉ ၶဝ်ၵေႃႈၶဝ်ႈမႃး ၶဝ်ႈမႃး မႃးႁၼ်ၼမ်ႉမီးၵွၵ်းလဵဝ်ဝႆႉ မီးတၢင်းမုၼ်ၼိူဝ်ၽိူၼ်ၼၼ်ႉ ၵူၼ်းၸိူဝ်းၼၼ်ႉမႃး ၶဝ်မႃးၸီႉၵွၵ်းၼမ်ႉႁႂ်ႈ ၼိုင်ႈၵေႃႉဝႃႈၼိုင်ႈမဵဝ်း ၶဝ်မႃးထဵင်ၵၼ်ၼႃႇ ၶဝ်မႃးယင် ၶဝ်မႃးထဵင်ၵၼ်ၼႃႇ။ တႆးၵေႃႈဝႃႈ ၼႆႉပဵၼ်ၼမ်ႉ ၼေႃႈ။ ဢၢႆႈမၢၼ်ႈဝႃႈ မဟုတ်ဘူး ဒါ ရေ ထဵင်ၵၼ်။ ဢင်းၵိတ်ႉဝႃႈ No, this is water. ၶႄႇသမ်ႉဝႃႈ 不是，不是，这个是水。 ၵလႃးသမ်ႉဝႃႈ 你， পানী，পানী ပဵၼ်ၼမ်ႉၼႆဝႃႈ ၼေႃႈ။ ၶဝ်ထဵင်ၵၼ်ၼႃႇ။ ၵမ်းဝႃႈၼမ်ႉဝႃႈ ရေဝႃႈ water ဝႃႈ 水ဝႃႈ পানী ၶဝ်ထဵင်ၵၼ် ၼမ်ႉလၢႆးဢမ်ႇၶႂ်ႈၽူင်ႉဢႃႈ တီႈၵၼ် တီႈၵွၵ်းၼမ်ႉၼၼ်ႉၼႃႇ။ တၢင်ႇမီး ၵူၼ်းထႅင်ႈၵေႃႉ ၵူၼ်းယူႇႁူၺ်ႈႁၢဝ်းလွႆ ၽူႈထဝ်ႈၵေႃႉမႃး မၼ်းၵေႃႈႁိူဝ်ႉၼႃႇ ၶေႃးႁႅင်ႈၼႃႇ ၶဝ်ႈမႃးၼႂ်းၼၼ်ႉ ၶဝ်ၵေႃႈထဵင်ၵၼ်ဢဝ် ၼမ်ႉဝႃႈ 水ဝႃႈ পানীဝႃႈ ရေ ၶဝ်ထဵင်ၵၼ်ဢဝ်။ ၽူႈထဝ်ႈတႄႉ ဢမ်ႇတၵ်ႉသဵင် ပၵ်းဢဝ်ၵွၵ်းၼႆႉၵေႃႈ ဢိုဝ်ႈ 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 ၵိၼ်မူတ်းၼႆ ၶျႃႉၶိုၼ်ႈပလိုင်ႈၼႆၵေႃႈ ဢွၵ်ႇၵႂႃႇယဝ်ႉ။ ၽိူဝ်ႇဢွၵ်ႇၵႂႃႇၽႅဝ်ၵၼ်ၼေႃႈ ၵေႃႈၶိုၼ်းဝၢႆႇၼႃႈၶဝ်ႈမႃး သူၸိူဝ်းၼႆႉ တွင်းဝႆႉလႄႈ ၼမ်ႉၼႆႉ မၼ်းၸိုဝ်ႈတႃႇထဵင်ၵၼ် ပေႃးထဵင်ၵၼ်ၼႆ ၶေႃးႁႅင်ႈဢမ်ႇႁၢႆ လူဝ်ႇၵိၼ် ဝႃႈ ၸွင်ႇၸႂ်ႈ။ လိၵ်ႈတႆးၵေႃႈ မၼ်းၸိုဝ်ႈဝႃႈတႃႇထဵင်ၵၼ် လူဝ်ႇၵိၼ် လူဝ်ႇဢဝ်ၸႂ်ႉ ၸွင်ႇၸႂ်ႈ။ ဢွၼ်ၵၼ်ႁဵတ်းသၢင်ႈႁၢင်ႈပွင်မႃး ၵေႃႈမီးမႃးႁူၵ်းသဵင် ၵမ်းၼႆႉၵေႃႈ ၶိုၼ်ႈယႂ်ႇမႂ်ႇသုင်မႃး ႁဵတ်းၼၼ်ႁဵတ်းၼၼ် မၢင်ၵေႃႉၵေႃႈ ပိူၼ်ႈဢိုတ်းႁေ မၢင်ၵေႃႉၵေႃႈ ပိူၼ်ႈၽုၺ်ႇႁေ သွၼ်လိၵ်ႈၵျွင်းမုၼ်ၸဝ်ႈႁေ သွၼ်လႂ်ၵေႃႈလႆႈၵေႃႈသွၼ်ႁေ ႁဵတ်းၼႆ ပူင်သွၼ်ၵၼ်မႃး ယၢင်ႈၶဝ်ႈမႃး တီႈလဵဝ် လိၵ်ႈတႆးၼႆႉ ၶဝ်ႈမႃးထိုင် ၼႂ်းမိုဝ်းပေႃႈမႄႈဢွၵ်ႇၶဝ်မူတ်းယဝ်ႉ ပႃးမႃးၼႂ်းၽူင်းၸိူဝ်းၼႆႉ ၸွင်ႇၸႂ်ႈ။ ဢၼ်ၼႆႉ မၼ်းၵေႃႈၶိုၼ်ႈယႂ်ႇမႃးတၢၼ်ႇၼႆႉ ဢၼ်ၼႆႉ ၼေႃႈ ၶိုၼ်ႈယႂ်ႇမႃးတၢၼ်ႇၼႆႉ ပေႃးဢမ်ႇမေႃဢဝ်ၸႂ်ႉလႄႈ ၵုမ်ႇထဵင်ၵၼ်ၵေႃႈ ၶေႃးႁႅင်ႈၵႂႃႇယဝ်ႉ ၸွင်ႇၸႂ်ႈ။ ႁဝ်းလူဝ်ႇမေႃၸႂ်ႉၵူၺ်း တေမႃးထဵင်ၵၼ် ဢၼ်ၼႆႉမႅၼ်ႈ ဢၼ်ၼႆႉဢမ်ႇမႅၼ်ႈၸိုင် မၼ်းမႅၼ်ႈၽႂ်မႅၼ်ႈမၼ်း ႁဝ်းလူဝ်ႇပွင်ႇၸႂ် ၵၢၼ်ၽႂ်ၵၢၼ်မၼ်း လူဝ်ႇလႆႈႁဵတ်းၵႂႃႇ။ ၽိင်ႈငႄႈပုတ်ႉထၼႆႉၵေႃႈ ၸိူင်ႉၼင်ႇဝႃႈ ၼႃႈၵၢၼ်သြႃႇၸဝ်ႈသင်ႇၶႃႇၸဝ်ႈၶဝ်မီးၼႆႉ ဢွၼ်ၵၼ်သြႃႇတၵႃႇ ဢွၼ်ၵၼ်ၶတ်းၸႂ်ႁဵတ်းမႃး 25 ပီၼႆႉ ဢၼ်ၼႆႉမၼ်းၶႅမ်ႉၼႆယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉမၼ်းပဵၼ် တႃႇတေဢဝ်ႁဝ်းၸမ်ၵၼ်ၵေႃႈ မၼ်းပဵၼ်လိၵ်ႈလၢႆးၼႆႉၵူၺ်း။ ၵႂၢမ်းႁဝ်း ဢၼ်ႁဝ်းလၢတ်ႈယူႇၸိူဝ်းၼႆႉၼႆႉ မၼ်းပေႃးမၼ်ႈၵိုမ်းႁိုင်ဢႃႈ လႆႈႁဵတ်းသင်ၼႆ လႆႈဢဝ်လိၵ်ႈၼႆႉတႅမ်ႈဝႆႉၼၼ်ႉၼႃႇ။ ၸဝ်ႈသြႃႇတႃႇသႅင်တႄႉၵေႃႈဝႃႈ လိၵ်ႈၼႆႉ မၼ်းၸင်ႇဝႃႈ ၼႂ်းတြႃးမၼ်းႁူဝ်ၼိုင်ႈ လိၵ်ႈၼႆႉပဵၼ် ၶေႃႈမတ်ႉၵႂၢမ်းၼႆ မၼ်းၸင်ႇဝႃႈ ၶေႃႈႁၢင်ႈၼေႃႈ ဢဝ်မႃးမတ်ႉဝႆႉၶေႃႈၵႂၢမ်းႁဝ်းၼၼ်ႉၼႃႇ။ ဢၼ်ၶဝ်ႁႂ်ႈၵူၼ်း 500 ႁႂ်ႈၵူၼ်းယိင်း 500 ၵူၼ်းယိင်း 500 ၸဝ်ႈသေသွၼ်ပိူၼ်ႈၶဝ် လိၵ်ႈၼႆႉ မိူဝ်ႈၸဝ်ႈပႆႇႁွင်ႉဝႃႈလိၵ်ႈ ႁွင်ႉဝႃႈၶေႃႈမတ်ႉၵႂၢမ်းၼႆဝႃႇ။ ပေႃးတေလၢတ်ႈၵႂၢမ်းမႃးၼိုင်ႈၶေႃႈၼႆ ဢဝ်ၼႆႉတႅမ်ႈၼႆ မတ်ႉဝႆႉ မတ်ႉဝႆႉၼႆ လုၵ်ႉၸိူင်ႉၼႆ မၼ်းၸင်ႇဝႃႈလႆႈပဵၼ်လိၵ်ႈႁႂ်ႈမႅၼ်ႈၵေႃႈ ဢဝ်မတ်ႉဝႆႉၶေႃႈၵႂၢမ်းၼၼ်ႉၼႃႇ ၸင်ႇတေလႆႈႁဵတ်း။ ပေႃးတႅမ်ႈဝႆႉလိၵ်ႈၼႆၵေႃႈ မၼ်းၵေႃႈႁိုင်မႃးလၢႆပၢၵ်ႇပီၼႆၵေႃႈ မၼ်းၵေႃႈႁိုင်မႃး တေႃႇထိုင်ဝၼ်းမိူဝ်ႈၼႆႉ ဝေႃးႁႃႇရႁဝ်းၵေႃႈ ဢၼ်ႁဝ်းဢဝ်သူပ်းလၢတ်ႈၼႆႉ မၼ်းတၢၼ်ႇလိၵ်ႈတႅမ်ႈၼိုင်ႈတူဝ် ဢဝ်ဝႃႈလိၵ်ႈၼႆႉ မၼ်းပဵၼ်ၵၢၼ်လမ်ႇလွင်ႈလူင် ပုၼ်ႈတႃႇသူၵေႃႈႁဝ်းႁႃး ၼႂ်းလိၵ်ႈၼၼ်ႉၵေႃႈ ႁႂ်ႈလႆႈမီးပႃးလွင်ႈၵူၼ်းဢွၼ်ႇယိင်ႈငႄႈ မေႃႁူႉၸၵ်း ၽြႃး တြႃး သင်ႇၶႃႇ သြႃႇ ပေႃႈမႄႈၼႆလႄႈ ဢဝ်ၽိင်ႈငႄႈပုတ်ႉထၼႆႉ သႂ်ႇပၼ်ၸွမ်းၼႆၵေႃႈ တေလႆႈႁဝ်းႁဵတ်းသၢင်ႈႁၢင်ႈပွင်မႃး လႆႈမႃး 25 ပီယဝ်ႉ လၢႆပီယဝ်ႉ။ ၼႆႉႁဝ်းလူဝ်ႇၵိုတ်းပႅတ်ႈၵႃႈၼႆႉၵူၺ်းႁႃႉၼႆ ပႆႇလႆႈၵိုတ်း တေလႆႈသိုပ်ႇထႅင်ႈ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးသိုပ်ႇထႅင်ႈၵႃႈၼႆႉၵေႃႈ လိၵ်ႈႁဝ်းၵေႃႈတေႁိူင်းမႃး ၽႃႇသႃႇၵေႃႈတေႁိူင်းမႃး သႃႇသၼႃႇၵေႃႈတေႁိူင်းမႃး လုၵ်ႈလၢင်းၵၢင်တဝ်ႈႁဝ်းၼႆႉၵေႃႈ တေမီးၼမ်ႉၸႂ်ႁၵ်ႉၸိူဝ်ႉႁၵ်ႉၶိူဝ်း ႁၵ်ႉလိၵ်ႈႁၵ်ႉလၢႆးၼႆႉ မၼ်းပဵၼ်တၢင်းႁၵ်ႉဢၼ်မၢၼ်ႇမႅၼ်ႈဢေႃႈ။ လႄႈၸင်ႇဝႃႈ သူၵေႃႈႁဝ်းႁႃး ႁဝ်းႁဵတ်းၵၢၼ်လိၵ်ႈလၢႆးၼၼ်ႉ မၼ်းၸိုဝ်ႈဝႃႈ ႁဝ်းႁဵတ်းမိူဝ်ႈလဵဝ် လႆႈႁၼ်ဢၵျူဝ်းမၼ်းၵမ်းလဵဝ်တႄႉၵေႃႈ ဢမ်ႇၸႂ်ႈ။ သွၼ်ႁဵၼ်းပရိယတ်ႉဝႃႈသင်ဝႃႈၸိူဝ်းၼႆႉ လႆႈပႂ်ႉၶၢဝ်းယၢဝ်းၶၢဝ်းႁိုင် တေႃႈလႆႈသွၼ်ႁဵၼ်း ၵျွင်းပိင်ႇၺႃႇၸူဝ်းယႃႉ လိၵ်ႈမၢၼ်ႈၼႆႉၼႆၵေႃႈ တီႈဢေႇမၼ်းလႆႈသွၼ်ယူႇ 12 ပီ မၼ်းၸင်ႇတေလႆႈပွႆႉၼေႃႈ။ သွၼ်ယူႇ 14 ပီ မၼ်းၸင်ႇတေလႆႈ ဢၼ်ၼႆႉ ၽၢႆႇတႆးႁဝ်းၼႆႉ ႁဝ်းယင်းၵတ်ႉၶႅၼ်ႇၼႃႇ ႁဝ်းသွၼ်ၵၼ်ၼႆႉ မၼ်းၽဵၼ်ႈလီ မၼ်းတႅတ်ႈလီ သဵင်မၼ်းၵေႃႈ ႁဝ်းတႅမ်ႈလႆႈပီႇလီ မၼ်းၶႅမ်ႉၼေႃႈ မၼ်းတႅတ်ႈၼႅတ်ႈလီၼႃႇယဝ်ႉ ႁဝ်းလူဝ်ႇမေႃၸႂ်ႉၵူၺ်းယဝ်ႉ။ ဢင်းၵိတ်ႉၵေႃႈ မႃးႁၼ်လိၵ်ႈတႆးႁဝ်း မၼ်းၵေႃႈမေႃ မၼ်းဝႃႈ ဢေႃႈ လိၵ်ႈတႆးသူၼႆႉ ၽူႈဢၼ်ႁဵတ်းပၼ်သူၼႆႉ မၼ်းၵတ်ႉၶႅၼ်ႇတႄႉၼႆ တႅမ်ႈပီႇလႆႈၵူႈမဵဝ်းၼႆဝႃႇ။ ၵျႃႉႁႂ်ႈလီ ဢင်းၵိတ်ႉႁဝ်းၼႆဝႃႇ ႁဝ်းၼႆႉယင်းတိုၵ်ႉလႆႈမီး ၾူဝ်ႇၼႄႇတိၵ်ႉ ၼႆၶႃႈ မီးထႅင်ႈ ၾူဝ်ႇၼႄႇတိၵ်ႉ ၵၼ်ဝႃႈ မၼ်းပဵၼ်လၢႆးတႅမ်ႈသဵင်ဢွၵ်ႇ မၼ်းပဵၼ်ထႅင်ႈမဵဝ်းၼိုင်ႈ ၶဝ်လႆႈဢဝ်ၸိူဝ်းၼၼ်ႉတႅမ်ႈၸွမ်းၵၼ်ဝႃႇ။ ဢၼ်လိၵ်ႈတႆးသူၼႆႉတႄႉ တူဝ်လႂ်တူဝ်ၼၼ်ႉ ၶေႃႈလႂ်ၶေႃႈၼၼ်ႉ ယၵ်းယၵ်းၸမ်ၸမ် ၼႃႈၸမ်တႂ်ႈ ယၵ်းၶိုၼ်ႈ မၼ်းၸီႉၵၼ်လီၼႃႇ တေလႆႈတိုတ်ႉၼိုင်ႈႁႃႉ တိုတ်ႉသွင်ႁႃႉ တေလႆႈပႃးဢႃႇပွတ်ႉႁႃႉ တေလႆႈဢမ်ႇပႃးႁႃႉ တေလႆႈပဵၼ်ပႃးတူဝ်ၽႅတ်ႈသဵင်ၶၢတ်ႇႁႃႉ တူဝ်ၽႅတ်ႈသဵင်လင်ႁႃႉ မၼ်းတႅၼ်းၼႆလီၼႃႇ။ သင်ဝႃႈ ဢင်းၵိတ်ႉႁဝ်းၽွမ်ႉတႄႉ ႁဝ်းၶႂ်ႈဢဝ်လိၵ်ႈတႆးသူၼႆႉ ႁဵတ်းၾူဝ်ႇၼႄႇတိၵ်ႉႁဝ်း ၶဝ်ဝႃႈၸိူင်ႉၼႆၵွၼ်ႇၼႃႇ။ ဢင်းၵိတ်ႉယူႇတီႈမိူင်းထႆးၵေႃႈ မၼ်းယင်းဝႃႈၸိူင်ႉၼႆၼေႃႈ။ တႄႇဝႃႈ ႁဝ်း ယႃႇပေထၢင်ႇလိၵ်ႈ လိၵ်ႈၸဝ်ႈၵဝ်ႇၼေႃႈ။ ႁဝ်းမေႃမႃးၼႆၵေႃႈ ၸိူဝ်းဢၼ်မေႃၼၼ်ႉ ယႃႇပေမေႃမႃးလၢႆၵူၺ်း၊ ႁႂ်ႈလႆႈမေႃႁေ တႅမ်ႈတႅမ်ႈမၢႆမၢႆ။ တိုၵ်ႉတီႈမၼ်းဢမ်ႇသင်ၵေႃႈ သူတႅမ်ႈၼႂ်းၽူင်းသူ တေလႆႈဢွၵ်ႇမႃးလူး၊ ၼႂ်းၽူင်းၼၼ်ႉၵေႃႈ တႅမ်ႈလိၵ်ႈတႆး ၸွင်ႇလႆႈဢမ်ႇလႆႈ။ တႅမ်ႈတိၵ်းတိၵ်း၊ ပေႃးႁဝ်းတႅမ်ႈၸိူင်ႉၼၼ်တိၵ်းတိၵ်းၼႆ မၼ်းဢမ်ႇပႅတ်ႈလၢႆ၊ ဢၼ်သူတႅမ်ႈၼၼ်ႉ မၼ်းဢမ်ႇပႅတ်ႈလၢႆ။ ႁဵတ်းသင်လႃႇ မၼ်းဢမ်ႇပႅတ်ႈလၢႆၼႆ ဢိၼ်ႇထႃႇၼႅတ်ႉၼႆႉ မၼ်းမၢႆဝႆႉလိၵ်ႈႁဝ်းဢႃႈ၊ မၼ်းမၢႆဝႆႉ ၶူတ်ႉမၼ်းၼႆႉ ဢဝ်ယူႇၼီႇၶူတ်ႉၼႆႉ ၸႂ်ႉမၼ်းတႅမ်ႈမၢႆဝႆႉၼႆ။ ပေႃးတႅမ်ႈလိၵ်ႈတႆးၼမ်ၼႆၵေႃႈ ပေႃးသူၵႂႃႇထၢမ် တေလဵဝ်ထိုင်မႃး ၵမ်ႈပၢၼ် AI ၼၼ်ႉၼႃႇ၊ ပေႃးသူၵႂႃႇထၢမ်ၼၼ်ႉၼႆၵေႃႈ မၼ်းၵေႃႈလၢတ်ႈမႃးၵေႃႈ မႅၼ်ႈၸွမ်းတိၵ်းတိၵ်းဢႃႈ။ ပေႃးႁဝ်းတႅမ်ႈလိၵ်ႈတႆးၼမ်ၵေႃႈ မၼ်းၵေႃႈမႅၼ်ႈမႃးၼမ်တိၵ်းတိၵ်းဢႃႈ။ ပေႃးႁဝ်းဢမ်ႇတႅမ်ႈၵေႃႈ မၼ်းၵေႃႈဢမ်ႇမီးဢၼ်ၶိုၼ်ႈယႂ်ႇမႃး၊ မၼ်းၸၢင်ႈၵႂႃႇႁႃၵၼ်လႄႈလႄႈ။ ဢၼ်ႁဝ်းတႅမ်ႈလိၵ်ႈၼိူဝ်ၽူင်းၼႆႉ မၼ်းဢမ်ႇၸႂ်ႈဝႃႈပဵၼ်တူဝ်လိၵ်ႈ၊ မၼ်းပဵၼ်တူဝ်ၵၼၢၼ်းၵူၺ်းဢႃႈ။ တူဝ်ၵၼၢၼ်းမၢႆ 00008A ၼႆႉပဵၼ်တူဝ်ၼႆႉ၊ 0008B ၼႆႉပဵၼ်တူဝ်ၼႆႉ၊ 0008C ၼႆႉပဵၼ်တူဝ်ၼႆႉၼႆ မၼ်းပဵၼ်ၵူၵ်ႉၼမ်ႇပၢတ်ႈမၼ်းၼႆႉ မၼ်းၵေႃႈႁဵတ်းၵၢၼ်ဝႆႉလႄႈ။ ပေႃးႁဝ်းဢဝ်ၵူၵ်ႉၼမ်ႇပၢတ်ႈလိၵ်ႈတႆး ႁဝ်းတႅမ်ႈၵၼ်ၼမ်ၼမ်ၵေႃႈ ၽူင်းၸိူဝ်းၼႆႉ မၼ်းတေႁူႉလိၵ်ႈတႆးမႃး၊ သူထၢမ်သင်ၵေႃႈ မၼ်းတေလၢတ်ႈမႃး။ ဢၼ်ႁဝ်းၶႂ်ႈႁူႉၼၼ်ႉ မၼ်းတေထၢမ်လႆႈမူတ်းဢႃႈ။ ၸင်ႇဝႃႈ လိၵ်ႈၼႆႉ ၸိုဝ်ႈဝႃႈ တေလဵဝ်ၼႆႉ တေလႆႈတႅမ်ႈၼိူဝ်ၸေႈမၼ်း ၸိုဝ်ႈ ၼိူဝ်ၽူင်းသူၼၼ်ႉၵေႃႈ တႅမ်ႈတိၵ်းတိၵ်းလႃႈ။ ဢၼ်ၶႂ်ႈလၢတ်ႈတေႃႇၵၼ် ၼိူဝ်ဝီႇၶျႅတ်ႉ ႁႃႉ သင်သေ လၢတ်ႈတိၵ်းတိၵ်း သဵင်ၼႆႉ မၼ်းတေၶမ်ဝႆႉၼၼ်ႉၼၼ်ႉလႄႈ။ ပေႃးႁဵတ်းၵၢၼ်မႃး မိူဝ်းၼႃႈ မၼ်းတေဢဝ်ၸိူဝ်းၼႆႉမႃးၸႂ်ႉပၼ်မူတ်း မၼ်းတေမီးၽွၼ်းလီ။ မိူဝ်ႈၼႆႉ ႁဝ်းၶႂ်ႈလၢတ်ႈတႄႉ ဢီႈသင်ၶႃႈယဝ်ႉၼေႃႈ၊ ၶၼ်ႇတီႇပရမၼ်ႇၼေႃႈ၊ တပေႃးတိတိၵ်ႉၶႃႇၼေႃႈ၊ ယိူၼ်ႉၵၼ်ႈၶၼ်ႇတီႇၼႆႉ မၼ်းၶဝ်ႈပဵၼ်ပႃႇရမီႇယဝ်ႉ ပဵၼ်ၼင်ႇၼေႃႈ။ တႃႇတေမႃးသွၼ်ၼႆႉၵေႃႈ ၶၢဝ်းတၢင်း 1 လိူၼ် ႁိုဝ် 15 ဝၼ်းၼႆႉ ၸဝ်ႈဢၼ်သွၼ်ႁဵၼ်းၵေႃႈ လႆႈမီးယိူၼ်ႉၵၼ်ႈပႃႇရမီႇ ယိူၼ်ႉၵၼ်ႈၶၼ်ႇတီႇပႃႇရမီႇ၊ ၸိူဝ်းလုၵ်ႈႁဵၼ်းၶဝ်လႄႈမႃးသွၼ်ၵေႃႈ မီးယိူၼ်ႉၵၼ်ႈၶၼ်ႇတီႇပႃႇရမီႇ၊ ၽူႈၸတ်းၵၢၼ်ၶဝ်ၼႆႉၵေႃႈ လႆႈမီးယိူၼ်ႉၵၼ်ႈၶၼ်ႇတီႇပႃႇရမီႇ၊ သြႃႇၸဝ်ႈလူင်ၶဝ်ၼႆႉၵေႃႈ ယူႇတၢင်းၼိူဝ်ၵေႃႈ ပႂ်ႉတူၺ်းၵေႃႈ လႆႈဝႆႉၸႂ်ယႂ်ႇၸႂ်ယၢဝ်း ယိူၼ်ႉၵၼ်ႈဢဝ်။ ပေႃးယိူၼ်ႉၵၼ်ႈမႃးၼႆၵေႃႈ တေႃႈလဵဝ်ၼႆႉ ႁဝ်းမႃးပဵၼ် ႁဝ်းမႃးႁၼ်ဢဝ် ၼမ်ႉတွၼ်းၽွၼ်းလီႁဝ်းမီးမႃးယဝ်ႉ။ သူၵေႃႈဝႃႈ ယူႇၵေႃႉဝၢၼ်ႈၵေႃႉမိူင်း ၵေႃႉတီႈၵေႃႉတၢင်း လၢႆၸဝ်ႈလၢႆပႃးၵေႃႈယဝ်ႉ ဝိသႃႇသပရမၺ်ႇၺႃႇတိဝႃႈ ၼေႃႈ။ ဢၼ်ႁဝ်းပဵၼ်ဢူၺ်းလီၵၼ်ႁေ မေႃပွင်ႇၸႂ်ၼိူဝ်ၵၼ်ႁေ ႁဵတ်းၵေႃႉၵၼ်ႁေ ၸွႆႈထႅမ်ၵၼ်ႁေ ဢမ်ႇၸႂ်ႈပီႈၼွင်ႉႁဝ်းၵေႃႈဝႃႈ ဢူၺ်းလီႁဝ်းၼႆႉလႄႈ မၼ်း ၵုင်ႇၵုၼ်းမုၼ်ငဝ်းမၼ်းၼၼ်ႉ မၼ်းမျၢတ်ႈသေပီႈၼွင်ႉႁဝ်းဢႃႈ။ ဝိသႃႇသပရမၺ်ႇၺႃႇတိဝႃႈၼၼ်ႉ မၼ်းမျၢတ်ႈသေ ပဵၼ်ပိူၼ်ႈသႅၵ်ႇလႅၵ်ႇၵေႃႈယဝ်ႉ ဢၼ်မႃးၸွႆႈႁဝ်းႁဵတ်းသၢင်ႈႁၢင်ႈပွင်ႁူမ်ႈမိုဝ်းႁဝ်းၼႆႉ မၼ်းၵႄႈႁႂ်ႈပီႈၼွင်ႉႁဝ်းဝႃႈၸိူင်ႉၼႆ။ ႁဝ်းၸိူင်ႉၼႆၵေႃႈ ယူႇၵေႃႉတီႈၵေႃႉတၢင်း ၵေႃႉဝၢၼ်ႈၵေႃႉမိူင်းၼႆၵေႃႈ ပဵၼ်ပီႈၼွင်ႉ ၵႂၢမ်းတႆးဝႃႈ ၵႂၢမ်းႁၢင်ႈလီႁဝ်း ၵႂၢမ်းၶိုၼ်ႈၵျွင်းလွင်းမွၵ်ႇလႄႈဝႃႈၸိူင်ႉႁိုဝ် ႁွင်ႉဝႃႈ ပီႈၼွင်ႉမွၵ်ႇယႃႈၶဝ်ႈတႅၵ်ႇဝႃႈၼႆ ဝႃႈႁင်းၵေႃႈ ပဵၼ်ပီႈၼွင်ႉမွၵ်ႇယႃႈၶဝ်ႈတႅၵ်ႇၵေႃႈလႄႈ ပွင်ႇဝႃႈ ၶိုၼ်ႈၵျွင်းလွင်းမွၵ်ႇႁူမ်ႈၵၼ် ႁဝ်းဝႆႈပုတ်ႉထၽႃႇသႃႇဢၼ်လဵဝ်မိူၼ်ၵၼ်မူတ်းဢႃႈ ပဵၼ်ပီႈၼွင်ႉမွၵ်ႇယႃႈၶဝ်ႈတႅၵ်ႇၵၼ်မူတ်းဢႃႈ ႁဝ်းၸိူင်ႉၼႆ ဢဝ်တႄႉဢမ်ႇၸႂ်ႈ ၼႆႁဝ်းလူဝ်ႇထွမ်ႇသူပ်းဢဝ်ၵႂၢမ်းၵၼ် ၵူၼ်းႁူႉတီႈမႃးသင်ႇသွၼ်ႁဝ်းၵၼ် ယႃႇပေၵႂႃႇႁဵတ်းၵူၼ်းၼႆႉ ယူႇႁိမ်းထၢင်ႇၼမ်ႉ ႁႂ်ႈၸီႉတႂ်ႈၸီႉၼိူဝ်ၼၼ်ႉ ယႃႇပေႁဵတ်းၵူၼ်းထဵင်ၵၼ် ၼႂ်းသုင်ႇၶႃႈ ႁႂ်ႈမၼ်းလႆႈၵိၼ်ၼမ်ႉၶေႃးႁႅင်ႈလၢႆလၢႆၼၼ်ႉ ယႃႇပေႁဵတ်း။ ႁဝ်းလူဝ်ႇဢဝ်လွၼ်ႉမွၼ်းမၼ်းပဵၼ်ဢီႈသင်ၼႆ ႁႂ်ႈလႆႈမေႃဢဝ်ၼေႃႈ။ ပီၼႆႉၼႆၵေႃႈ တီႈၵျွင်းဝိသုတ်ႉထိဝၢၼ်ႈယဵၼ်ႁဝ်းၵေႃႈ မႃးၽုၺ်ႇဝႆႉ ႁူင်းႁဵၼ်းပရိယတ်ႉတိသတ်ႉထမ်ႇမပႃႇလ ႁူင်းႁဵၼ်းၶၢဝ်းမႆႈၼႆၵေႃႈ ၸဝ်ႈသၢင်ႇၶဝ် သၢမ်ၸႄႈဝဵင်း သီႇၸႄႈဝဵင်း မႃးၶိုၼ်ႈဝႆႉၼၼ်ႉၼေႃႈ။ မိူဝ်ႈၵႆႈၵေႃႈ ႁဝ်းၵေႃႈမိူဝ်းပၼ်ႁႅင်းၶဝ်ၸဝ်ႈမႃး ႁဝ်းလူဝ်ႇပၼ်ႁႅင်းပိၺ်ႇၺႃႇၼႆႉၼေႃႈ။ ငဝ်းလႅင်းပိၺ်ႇၺႃႇၼႆႉ မၼ်းမီးဢီႈသင်ပႅၵ်ႇလႆႈၼေႃႈ။ ငဝ်းလႅင်းပိၺ်ႇၺႃႇၼႆႉ ပိၺ်ႇၺႃႇသမဢပႃႇၼတ်ႉထိၼေႃႈ။ ပိၺ်ႇၺႃႇသမဢပႃႇၼတ်ႉထိၼႆႉ ငဝ်းလႅင်းပိၺ်ႇၺႃႇၼႆႉ မီးသင်ပႅၵ်ႇမၼ်း ႁဝ်းပၼ်ငိုၼ်းၶမ်းဢမူၺ်ႇ လုၵ်ႈႁဝ်းပၼ်သူၼ်ႁႆႈၼႃးၼႆႉ ပေႃးၶဝ်ဢမ်ႇမီးပိၺ်ႇၺႃႇၼၼ်ႉၼႆၵေႃႈ ဢၼ်ႁဝ်းပၼ်ၶဝ်ဝႆႉၼၼ်ႉ မၼ်းၸၢင်ႈႁၢႆပႅတ်ႈလႄႈ ၶဝ်ၸၢင်ႈသုမ်းပႅတ်ႈလႄႈ ၸွင်ႇၸႂ်ႈ။ ပေႃးၶဝ်မီးပိၺ်ႇၺႃႇ ႁဝ်းပၼ်ၶဝ်ပိၺ်ႇၺႃႇ တၢင်းၸၢင်ႈတၢင်းမေႃၼႆတႄႉၵေႃႈ ၶဝ်ၵေႃႈတေမၼ်ႈၸႂ်ၶဝ်ၵႂႃႇ ႁဝ်းတၢႆၵႂႃႇၵေႃႈ ႁဝ်းၵေႃႈလိုမ်းၸႂ်ၵေႃႈ လုၵ်ႈႁဝ်းၵေႃႈလႆႈလၢင်း ႁဝ်းၵေႃႈလႆႈ ပိၺ်ႇၺႃႇတၢင်းၸၢင်ႈတၢင်းမေႃၼႃႇ ႁဝ်းသွၼ်ပၼ်မၼ်းဝႆႉယဝ်ႉ ႁဝ်းတၢႆၵေႃႈလိုမ်းၸႂ်ယဝ်ႉၼႆ ႁဝ်းလူဝ်ႇႁဵတ်းဝႆႉဢွၼ်တၢင်းၼႃႇၼေႃႈ။ ဢဝ်ပိၺ်ႇၺႃႇၼႆႉ ပၼ်လုၵ်ႈလၢင်းႁဝ်းၼႆႉ မၼ်းမီးၽွၼ်းလီသေပိူၼ်ႈဢေႃႈ။ မိူၼ်ၸိူင်ႉဢၼ်တီႈၼႆႈၽုၺ်ႇဝႆႉ ပရႁိတၼႆႉၵေႃႈ ဢၼ်ၼႆႉၵေႃႈ ပုၼ်ႈတႃႇလုၵ်ႈလၢၼ်ႁဝ်း ယႃႇပေႁႂ်ႈၶဝ်လႆႈသဵင်ႈငိုၼ်းၼမ် ႁႂ်ႈၶဝ်လႆႈၶိုၼ်ႈသၢင်ႈႁၢင်ႈပွင်ၵႂႃႇ ၽဝၶဝ်ၸုၵ်းမၼ်ႈလႆႈ လိူဝ်တူဝ်ၸဝ်ႈၵဝ်ႇ ဢၼ်ၼႆႉ မၼ်းတေၶႅမ်ႉလႅပ်ႈ တႄႉဝႃႈ ဢဝ်ပိၺ်ႇၺႃႇၼႆႉ ႁဝ်းလူဝ်ႇပၼ်ႁႅင်းၵၼ်ၼေႃႈ။ ႁဝ်းဢဝ်ၸွႆႈလႆႈၽၢႆႇလႂ်ၵေႃႈၸွႆႈ ၶဝ်ႈၼမ်ႉတၢင်းၵိၼ်ၸွႆႈၵေႃႈၸွႆႈ ဢဝ်ၶူဝ်းၶွင်ဢုတ်ႉၸႃႇငိုၼ်းၶမ်းၸွႆႈၵေႃႈၸွႆႈ ဢဝ်ၺၢၼ်ႇတၢင်းဝူၼ်ႉၶႆႈၸႂ်ၸွႆႈၵေႃႈၸွႆႈ ဢဝ်တူဝ်ထမ်း တူဝ်ႁဵတ်းမႃႇဝႆႉၵေႃႈၸွႆႈထႅင်ႈၼႆၵေႃႈၸွႆႈ။ ဢၼ်ၼႆႉမၼ်းပဵၼ်ၵၢၼ်သၢင်ႈပႃႇရမီႇယဝ်ႉ။ ဢဝ်လူဝ်ႇ တႄႉဝႃႈ ၵေႃႈဝႃႈ ယႃႇပေႁႂ်ႈလႆႈမီး လွင်ႈဢိတ်ႉသႃႇမိတ်ႉသရိယ သေႉၼေးၵၼ်ၼၼ်ႉၼႆႉ ႁဝ်းတေလႆႈမီးႁၢင်ႈၼႆႉ ပဵၼ်မၼ်းသူတြႃးသီႇပႃးၼၼ်ႉၼႃႇ မဵတ်ႉတႃႇ ၵရုၼႃႇ မု မုတိတႃႇ ဢုပဵၵ်ႉၶႃႇၼႃႇ။ မုတိတႃႇၼႆႉၵေႃႈ ဢယေးယႂ်ႇ လူဝ်ႇလႆႈမေႃၸူမ်းၸွမ်း တေလႆႈမေႃယၢင်ႇၸွမ်း။ ပေႃးၸူမ်းၸွမ်းၼႂ်းဢူၵ်းၼႂ်းၸႂ်ႁဝ်းတႄႉတႄႉ ၼၼ်ႉပဵၼ်ၸႂ်ၵုသူဝ်ႇၼႃႇ။ ႁဝ်းၸူမ်းၸွမ်းၼၼ်ႉပဵၼ်ၸႂ်ၵုသူဝ်ႇ ပဵၼ်ၸႂ်မုတိတႃႇ။ ဢၼ်သၢၼ်ၶတ်းမုတိတႃႇၼၼ်ႉ ၸႂ်ႈမႃး ဢိတ်ႉသႃႇမိတ်ႉသရိယ ၸႂ်သူၺ်ႇၼိင်ႈပႅင်းၸင်း ဢၼ်ၼႆႉလႄႈ မၼ်းပဵၼ်ၸႂ်ဢၵုသူဝ်ႇ။ ဢၼ်ၼႆႉၵေႃႈ ဢၼ်ႁဵတ်းႁႂ်ႈလေႃးၵလူင်တုၵ်ႉၶၼႆႉ တီႈၼႂ်းသၵ်ႉၵပၺ်ႇၺႃႇသုတ်ႈၼၼ်ႉ ႁေႃးဝႆႉဝႃႈ ၶုၼ်ဢိၼ်း ၶုၼ်သၵ်ႉၵျႃး မႃးထၢမ်ၽြႃးပဵၼ်ၸဝ်ႈ ၸဝ်ႈၶႃႈ ငဝ်ႈၶၢမ်ႇတြႃးၶၢမ်ႇလူင် ဢၼ်ပၼ်လေႃးၵတုၵ်ႉၶၼႆႉ ပဵၼ်ၵွပ်ႈပိူဝ်ႈသင်ၼႆ မႃးထၢမ်တီႈၼႂ်းသၵ်ႉၵပၺ်ႇၺႃႇသုတ်ႈၼၼ်ႉ။ ၽြႃးပဵၼ်ၸဝ်ႈတွပ်ႇဝႃႈ ပဵၼ်ဢိတ်ႉသႃႇမိတ်ႉသရိယ ဢၼ်ပၼ်လေႃးၵတုၵ်ႉၶယူႇၼႆႉ ၸႂ်ႈတႄႉဢႃႈ ဢၼ်ပဵၼ်ဢိတ်ႉသႃႇမိတ်ႉသရိယ ၼႃႇလူဝ်ႇၵၼ် သူၺ်ႇၵၼ် ၼိင်ႈၵၼ် သမ်ႉၶႂ်ႈႁႂ်ႈၶူဝ်းပဵၼ်ၶူဝ်းပိူၼ်ႈၸိူဝ်းၼႆႉ ဢၼ်ၼႆႉပဵၼ်ဢိတ်ႉသႃႇမိတ်ႉသရိယၼႆႉ ႁဵတ်းႁႂ်ႈလေႃးၵသုၵ်ႉယုင်ႈၼႆႉ ပဵၼ်ဢၼ်ၼႆႉဢႃႈ။ ဢီႇရၢၼ်းၶဝ် ဢိတ်ႇသရေးၶဝ် ဢမေႇရိၵၢၼ်ႇၶဝ် တိုၵ်းၵၼ်ဝႃႈ မၼ်းဝႃႈၵၼ်မႃးတီႈၵွပ်ႈဢိတ်ႉသႃႇမိတ်ႉသရိယၼႆႉၵူၺ်း ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉယႃႇပေပဵၼ်မိတ်ႉသႃႇ။ ပေႃးမီးဢိတ်ႉသႃႇမိတ်ႉသရိယၼႂ်းၸႂ်ႁဝ်းမၢႆၼိုင်ႈၵေႃႈ ၼႂ်းမၢၵ်ႇႁူဝ်ၸႂ်ႁဝ်းၼႆႉ ပဵၼ်ပွႆးတိုၵ်းလူင်ၾႆးမႆႈယူႇ ၼႂ်းႁူဝ်ၸႂ်ႁဝ်းၼႆႉ။ ပေႃးပဵၼ်မုတိတႃႇၼႆၵေႃႈ ပွင်ႇမိူၼ်တင်းဝႃႈ လူမ်းၵတ်းလူမ်းယဵၼ်မႃးမီးၼႂ်းမၢၵ်ႇလမ်းႁူဝ်ၸႂ်ႁဝ်းယဝ်ႉၼႆ ႁဝ်းလူဝ်ႇမီးလွင်ႈတၢင်းမုတိတႃႇ ႁူမ်ၸူမ်းၸွမ်းၵၼ် ပၢင်ပွႆးပီၵွၼ်းငိုၼ်းႁဝ်းၼႆႉ မိူဝ်ႈၼႆႉၵေႃႈ ႁဝ်းတေယၢတ်ႇၼမ်ႉၶွမ်ႈမူၺ်မၼ်းမႃး ဢၼ်ႁဝ်းလႆႈႁဵတ်းသၢင်ႈႁၢင်ႈပွင်မႃးၸိူဝ်းၼၼ်ႉၼႆၵေႃႈ ၽွၼ်းလီၵုသူဝ်ႇမၼ်း ႁဝ်းဢဝ်ငဝ်းလႅင်းပိင်ႇၺႃႇ ၽႄပၼ်မႃးလႆႈ 25 ပီယဝ်ႉၼႆ ႁႂ်ႈပႆႇလိုမ်းၸိူဝ်းယၢင်ႈၵႂႃႇဢွၼ်တၢင်းႁဝ်းၸိူဝ်းၼၼ်ႉ ၸဝ်ႈသြႃႇလူင်ၶဝ်ပၢင်လူတ်ႇ ၸဝ်ႈသြႃႇလူင်ၶဝ်လႆႈတူၼ်လႆႈပႃး လႆႈၶဝ်ႈသူၼ်မႃၶမ်းၵႂႃႇၸိူဝ်းၼၼ်ႉ ၸိူဝ်းပဵၼ်မေႃသွၼ် ၸိူဝ်းပဵၼ်ပေႃႈမႄႈၶဝ် လႆႈၸွႆႈထႅမ်မႃးၸိူဝ်းၼၼ်ႉ ၵမ်ႈၽွင်ႈၵေႃႈ လူႉႁၢႆတၢႆၽႆးၵႂႃႇၼႆ ႁဝ်းဢမ်ႇလိုမ်းၵုင်ႇၶဝ်ၸိူဝ်းၼၼ်ႉ။ မိူဝ်ႈၼႆႉ ႁဝ်းမႃးႁဵတ်းပွႆးဢၼုမေႃးတၼႃႇ မိူဝ်ႈၼႆႉၼႆၵေႃႈ ႁဝ်းတေဢဝ်ၵုသူဝ်ႇ ဢၼ်ႁဝ်းလႆႈႁဵတ်း ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇၸိူဝ်းၼၼ်ႉ ႁႂ်ႈလႆႈပဵၼ် ပတိတႃႇၼ ပတႃႇၼုမေႃးတၼႃႇ ႁႂ်ႈလႆႈၶဝ်ႈမႃး ႁူမ်ၸူမ်းၸွမ်းၵုသူဝ်ႇႁဝ်း ၸိူဝ်းႁဝ်းမီးၸိူဝ်းၼႆႉၵေႃႈ ႁႂ်ႈလႆႈၵုသူဝ်ႇ ႁဝ်းလႆႈၽုၵ်ႇထႅင်ႈ ၸိူဝ်ႉၽၼ်းၵုသူဝ်ႇ ဢၼ်ဝႃႈ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၶၢပ်ႈၶၢင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၼႃႇ။ ၵုသူဝ်ႇတၢင်းလီႁဝ်းၼႆႉၵေႃႈ ၽႂ်ၵေႃႈဢမ်ႇဢဝ်လႆႈ။ ဢၼ်ၼႆႉ မၼ်းတေပႃးၵႂႃႇၸွမ်းႁဝ်း ၸၢတ်ႈၼႃႈပၢၼ်လိုၼ်း ဢၼ်ႁဝ်းလႆႈမႃးၵုသူဝ်ႇၸိူဝ်းၼႆႉၵေႃႈ ၸႅၵ်ႇၽႄပၼ် ၸိူဝ်းဢၼ်ႁဝ်းႁၼ်လႄႈသင် ႁၼ်လႄႈသင် ၸိူဝ်းပဵၼ်ၶူးသွၼ်မေႃသွၼ် ဢၼ်လႆႈလပ်းတႃလိုမ်းမိူင်းၵႂႃႇ ပႅတ်ႈႁဝ်းၶဝ် ၸဝ်ႈၶူးမေႃၶဝ်ၸိူဝ်းၼႆႉၼႆၵေႃႈ ႁဝ်းပႆႇလိုမ်းၵျေးၸူးၶဝ် ႁဝ်းတၵ်းတေလႆႈၸႅၵ်ႇၽႄၵုသူဝ်ႇပၼ်ၶဝ်ယဝ်ႉ။ မိူဝ်ႈၼႆႉၼႆၵေႃႈ လႆႈမႃးၶွတ်ႇယွတ်ႈပၼ်တြႃး တြႃးၵေႃႈ ဢမ်ႇဝၢင်းၵႂႃႇလႆႈ ပဵၼ်ၶေႃႈသင်ႇသွၼ် ၶေႃႈပၼ်ႁႅင်း ပုၼ်ႈတႃႇ ၸဝ်ႈသြႃႇလူင်ႁဝ်းၶဝ် ၸိူဝ်းႁဵတ်းၵၢၼ်လိၵ်ႈလၢႆးၽိင်ႈငႄႈ ပဵၼ်ပေႃႈလူင်ႁဝ်းၶဝ် ၸိူဝ်းပႃးၼႂ်းၽူႈၵွင်ၵၢၼ်မႃး လၢႆသိုပ်ႇလၢႆပၢၼ် တူၵ်းသိုဝ်ႈလဵဝ် တူၵ်းသိုဝ်ႈလဵဝ် သမ်ႉၶူးသွၼ် မေႃသွၼ်ၶဝ် ၸဝ်ႈသြႃႇၶဝ် ၸဝ်ႈၸၢင်းၶဝ် ၸဝ်ႈသၢင်ႇၶဝ် လႆႈမႃးပူင်သွၼ်ပၼ်ၸိူဝ်းၼႆႉၼႆႉ ႁဝ်းလူဝ်ႇႁူမ်ၸူမ်းၸွမ်း ဝူၼ်ႉၶိုၼ်းမႃးလႄႈၼႆၵေႃႈ ပုၼ်ႈတႃႇၵၢၼ်ၸိူဝ်ႉၶိူဝ်းလိၵ်ႈလၢႆးႁဝ်းၼႆႉ ႁဝ်းလႆႈၽုၵ်ႇတမ်းဝႆႉ ဝၢၼ်ႇဝႆႉ ၸိူဝ်ႉၽၼ်းမၼ်းပဵၼ်ၸိူင်ႉၼႆမႃးယဝ်ႉ။ တူၼ်ႈမွၵ်ႇႁဝ်းၼႆႉ တူၼ်ႈပိင်ႇၺႃႇပုတ်ႉထႁဝ်းၼႆႉ ယၢင်ႇမႃးလႆႈ 25 ပီယဝ်ႉၼႆႉ ႁဝ်းလႆႈၸူမ်းၸွမ်း ဢၼ်ၼႆႉပဵၼ်ၸႂ်ၵုသူဝ်ႇၼႆႉၼေႃႈ။ ဢၼ်ၼၼ်ႉလႆႈသၢင်ႈႁၢင်ႈပွင်မႃးၸိူင်ႉၼႆ ၽွၼ်းလီၵုသူဝ်ႇမၼ်းၼႆႉၵေႃႈ တၵ်းၸႅၵ်ႇပၼ် ၽီသၢင်သတ်းၵူၼ်း တင်းမူတ်းတင်းသဵင်ႈ ဢၼ်လႆႈႁဵတ်းသၢင်ႈႁၢင်ႈပွင်မႃး ဢွၼ်ၵၼ်ယွၼ်းသူး ႁႂ်ႈလႆႈပဵၼ်တၢင်းၵုမ်ႇၵႅမ် ၵႅမ်ၸွႆႈ မၵ်ႉၽူဝ်ႇၼိပ်ႉပၢၼ်ႇၼႆႉ ဢွၼ်ၵၼ်ဝႃႈၸွမ်း ဢိဒံ မေ ပုၺ်ႇၺံ ဢႃႇသဝက္ခယံ ဝဟံ ႁေႃးတု။ ဢိဒံ မေ ပုၺ်ႇၺံ တၢင်းလီႁဝ်းၶႃႈၼႆႉ တၢင်းလီႁဝ်းၶႃႈၼႆႉ ဢႃႇသဝက္ခယံ ဢႃႇသဝက္ခယံ တမ်ႈတီႈ တမ်ႈတီႈ ဢႃႇသဝေႃးတြႃး ဢႃႇသဝေႃးတြႃး မူၺ်ႉမူတ်း မူၺ်ႉမူတ်း ယုတ်းၵဵင်ႈၼၼ်ႉ ယုတ်းၵဵင်ႈၼၼ်ႉ ဢႃႇဝဟံ ႁေႃးတု ဢႃႇဝဟံ ႁေႃးတု ႁႂ်ႈလႆႈ ႁႂ်ႈလႆႈ ဢွၼ်ပူၼ်ႉဢွၼ်လွတ်ႈ ဢွၼ်ပူၼ်ႉဢွၼ်လွတ်ႈ ဢွၼ်ႁွတ်ႈဢွၼ်ထိုင် ဢွၼ်ႁွတ်ႈဢွၼ်ထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇတီႈၵတ်းယဵၼ် ၼိပ်ႉပၢၼ်ႇတီႈၵတ်းယဵၼ် သေၵမ်းတီႈၶႃႈဢေႃႈ။ သေၵမ်းတီႈၶႃႈဢေႃႈ။ ဢိတ်ႉသိတံ ပတိတံ တုယံ ခိပ္ပမေဝ သမိဇ္ဈတု သဗ္ဗေ ပူရန္တု သင်္ကပ္ပာ ၸန္ဒေႃ ပန္နရသေႃး ယထာ ဢိတ်ႉသိတၼင် ၵႃႇလၵလၼင် ၼႆသင် ပတိတံ ၼင်ႇဢၼ်ၵၢင်ၸႂ်မုင်ႈမွင်း သူးတွင်းပရၢတ်ႈထၼႃႇၼၼ်ႉလႄႈသင် တူင်ႇသႅမ်ႇ တမ်ႈတီႈတၵႃႇ ၶိင်းၼႃႈယိင်းၸၢႆး ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈ ခိပ္ပမေဝ ၶၼ်ၶၼ်ပႂ်ႇပႂ်ႇ သမိဇ္ဈတု ႁႂ်ႈတဵမ်ထူၼ်ႈ တူၼ်ႈၸႂ်ၵူႈၽၢႆႇတၢင်းမၼ်းသေၵမ်းလႄႈ သဗ္ဗေ သင်္ကပ္ပာ ၼင်ႇၵႃႈတၢင်းမုင်ႈမွင်းၶႆႈၸႂ်လီ ပွတ်ႈသုၵ်ႈသီ ၸႂ်လီ တိုၼ်ႇငဝ်ႈမူၺ်ႉ သူးယွၼ်းဢဝ် တင်းမူတ်းတင်းသဵင်ႈ ၸိူဝ်းၼႆႉ ၸန္ဒေႃ ပန္နရသေႃး ယထာ ပရိပူရန္တု ဢိတ်ႉသႃႇၸ ၵၢင်ၸႂ်တႂ်ႈမွင်း သမ်ႇလႂ်ပိူင်လႂ်ၵေႃႈ ႁႂ်ႈတဵမ်ထူၼ်ႈတဵမ်မူၼ်း မိူၼ်ၸိူင်ႉၼင်ႇ လုၵ်ႈလူၼ်မူၼ်းတဵမ်ထူၼ်ႈၼၼ်ႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။